ပၢင်ၵျၢင်ႉၵမ် တြႃး ဢၼတ်ႉတဝိပသ်သၼႃႇ ၽႃႇဝၼႃႇ ပွၵ်ႈၵမ်းထူၼ်ႈ 11 ၶမ်ႈၶိုၼ်းဝၼ်းထူၼ်ႈ 4 ၼႂ်းဝၼ်းမိူဝ်ႈၼႆႉ ပီပုတ်ႉထသႃႇသၼႃႇ 2568 ထႃႇဝသႃႇ လိူၼ် 11 ၶိုၼ်ႈ 2 ၶမ်ႈ မီးၵၢပ်ႇသီ ၸုလသၵ်ႉၵရႃႇ ၸႃႇဝႃႇလႆႈ 1386 တူဝ် ပီၶရိတ်ႉ ဝၼ်းထီႉ 4 လိူၼ် 9 ပီ 2024 တီႈဝတ်ႉဢၼတ်ႉတဝိပသ်သၼႃႇၵမ်ႇမထၢၼ် ဢိူင်ႇဝၢၼ်ႈလွမ် လွႆသထုင်ႇ ၼွင်ၶဵဝ် ၼႂ်းဝဵင်းတႃႈၶီႈလဵၵ်း ယဝ်ႉၵေႃႈ ၵွၼ်ႇမႃးယဝ်ႉ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၵေႃႈ ပဵၼ်ၶမ်ႈၶိုၼ်းဝၼ်းထူၼ်ႈ 4 ပဵၼ်ၽၢၵ်ႇပတိပတ်ႉ ပေႃးၸိူင်ႉၼၼ်ၼႆၵေႃႈ တေလႆႈသပ်းလႅင်းဝၼ်းယၢႆးထမ်ႇမ ၶေႃႈသင်ႇၵႂၢမ်းသွၼ်ၶွင် ၽြႃးသမ်ႇမႃႇသမ်ႇပုတ်ႉထၸဝ်ႈ ႁႂ်ႈႁဝ်းထွမ်ႇပႆၸွမ်း ၸႂ်ၵေႃႈဢမ်ႇၶႂ်ႈထွမ်ႇၼႆၵေႃႈ တူၺ်းတူဝ်တူၺ်းၸႂ်ႁင်းၵူၺ်းလႄႈ ႁဵတ်းဝိပသ်သၼႃႇပႆၵေႃႈလႆႈ။ ဢွၼ်တၢင်းမိူဝ်ႈႁဝ်းယၢမ်ႈ တီႈၼင်ႈဢႃးထုတ်ႉ ၽႃႇဝၼႃႇဝိပသ်သၼႃႇၼၼ်ႉၼႆၵေႃႈ ႁဝ်းၼင်ႈၶႃၵႆၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ၊ မိုဝ်းသွင်ၶွၼ်တၢင်ႇတၵ်း ၵေႃႈယဝ်ႉ ၼႆၵေႃႈ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႇပွၼ်ႇ ယႃႇပေယၢၼ်ပွၼ်ႇတီႈ။ ပေႃးဝႃႈႁဝ်းၶဵင်ႇၶႅင်ပွၼ်ႇတီႈၼႆၵေႃႈ မၼ်းတေႁဵတ်းႁႂ်ႈႁဝ်းၵၼ်ႈႁဝ်းသၼ်ႇ ယဝ်ႉၵေႃႈ မၼ်းတေၶႂ်ႈႁႆႈၶႂ်ႈႁွင်ႉ။ ပေႃးဝႃႈႁဝ်းယၢၼ်တူဝ် ၵေႃႈတူဝ်ႁဝ်းယၢၼ်ၵေႃႈ ၸႂ်ႁဝ်းၵေႃႈယၢၼ်ဢႃႈ၊ တူဝ်ႁဝ်းၶဵင်ႇၵေႃႈ ၸႂ်ႁဝ်းၵေႃႈၶဵင်ႇဢႃႈ။ ပေႃးႁဝ်းယၢၼ်ၼႆၵေႃႈ မၼ်းတေၶႂ်ႈလပ်းၶႂ်ႈၼွၼ်းၼၼ်ႉၼႃႇ။ တွင်းဝႃႈ ယႃႇပေၶဵင်ႇပွၼ်ႇ ယဝ်ႉၵေႃႈ ယႃႇပေယၢၼ်ပွၼ်ႇ။ ဢၼ်ၶဵင်ႇပွၼ်ႇ ယၢၼ်ပွၼ်ႇၼႆႉ ႁွင်ႉဝႃႈပဵၼ် မၸ်ႉၸျိမပတိပတႃႇ ပဵၼ်သဵၼ်ႈတၢင်းသၢႆၵၢင်။ သဵၼ်ႈတၢင်းသၢႆၵၢင်ၼႆႉ ပဵၼ်သင်ၼႆႉ ပဵၼ်ပၺ်ႇၺႃႇၼၼ်ႉၼႃႇ။ ဢေႃႈ ပဵၼ်သဵၼ်ႈတၢင်းသၢႆၵၢင် ပၺ်ႇၺႃႇ သိၼ် သမႃႇထိ။ ၼႆႉ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူ ၼႃႇ ၺၢၼ်ႇပၺ်ႇၺႃႇ ၼႃႇ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပၺ်ႇၺႃႇ။ ဢၼ်ၼႆႉ တီႈဢၼ်မၼ်းၽုတ်းပေႃႇ ၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ၵူၺ်းၵႃႈ ဢွၼ်တၢင်းႁဝ်း ယင်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶတိူဝ်ႇၼႆၵေႃႈ တူၺ်းတီႈလူမ်းႁၢႆၸႂ်ၶဝ်ႈဢွၵ်ႇဢွၼ်တၢင်း။ ႁၢႆၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ႁၢႆၸႂ်ဢွၵ်ႇယၢဝ်းယၢဝ်း၊ ႁၢႆၸႂ်ၶဝ်ႈလိုၵ်ႉလိုၵ်ႉ ယဝ်ႉၵေႃႈ ႁၢႆၸႂ်ဢွၵ်ႇလိုၵ်ႉလိုၵ်ႉ။ ႁၢႆၸႂ်ၶဝ်ႈၼႆၵေႃႈ ပွင်ႇဝႃႈၵိူတ်ႇ၊ ႁၢႆၸႂ်ဢွၵ်ႇၼႆၵေႃႈ တၢႆၼႆႉ ၵိူတ်ႇတၢႆ ၵိူတ်ႇတၢႆ။ ဢမ်ႇၸႂ်ႈၵေႃႈ ႁၢႆၸႂ်ၶဝ်ႈ ၵိူတ်ႇ ႁၢႆၸႂ်ဢွၵ်ႇ လပ်းၼႆႉ ၵိူတ်ႇလပ်း ၵိူတ်ႇလပ်း ပွင်ႇၼႆႉၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ လႅပ်ႈၼႆႉၵေႃႈ ႁဝ်းၽိၸႃႇရၼႃႇဝႃႈ တၢႆၼႆႉၵေႃႈလႆႈ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆးလၢႆးၵူၺ်း၊ ႁႂ်ႈႁဝ်းမီးပၺ်ႇၺႃႇၼႆႉ ၽိၸႃႇရၼႃႇ ၶူၼ်ႉၶႆႈတူၺ်း။ ပေႃးဝႃႈ ႁဝ်းမီးလွင်ႈတၢင်းလၼ်ႇၼိုၵ်ႉ ၶိတ်းဝႆႉဝႃႈ တူဝ်ႁဝ်းၼႆႉ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ပဵၼ်ၶွင်ႁဝ်းၼႆႉ ႁဝ်း ဝၢင်းၶပ်းလႆႈယူႇၼႆႉ ဢၼ်ၼႆႉၵေႃႈ ပိူဝ်ႈႁဝ်းမီး ၵႂၢမ်းရၼိုၵ်ႉၽိတ်း ၵႂၢမ်းၽိၸႃႇရၼႃႇၽိတ်းဝႆႉလႄႈ ၼင်ႇႁိုဝ်လႄႈ ႁဝ်းတေဢမ်ႇရၼိုၵ်ႉၽိတ်း ဢၼ်ရၼိုၵ်ႉ ဢၼ်မၢၼ်ႇဢၼ်ၸႂ်ႈ ၽိၸႃႇရၼႃႇဢၼ်မၢၼ်ႇဢၼ်ၸႂ်ႈၼၼ်ႉ ၸွင်ႇဝႃႈ ဢၼ်မၼ်းႁၼ်ငၢႆႈႁၼ်ဝႆးၼႃႇလိူဝ်ပိူၼ်ႈၼၼ်ႉ တီႈဢၼ်လူမ်းႁၢႆၸႂ်ၼႆႉ တင်ႈတႄႇဢၼ်ႁဝ်းႁူႉၸၵ်းၵမ်းမႃးၼႆႉ တေႃႇထိုင်မိူဝ်ႈလဵဝ် မၼ်းၵေႃႈယင်းတိုၵ်ႉၶဝ်ႈၶဝ်ႈဢွၵ်ႇဢွၵ်ႇ တူင်ႉတူင်ႉတွတ်ႇတွတ်ႇယူႇ။ ဢဝ်တီႈႁႂ်ႈမၼ်းၶဝ်ႈယဝ်ႉ ယႃႇပေႁႂ်ႈဢွၵ်ႇၵေႃႈ ဢမ်ႇဝႃႈလႆႈ၊ ဢွၵ်ႇယဝ်ႉၼႆ ယႃႇပေၶဝ်ႈၶိုၼ်းလူးၼႆၵေႃႈ ဢမ်ႇဝႃႈလႆႈ။ ထႃႈဝႃႈမၼ်းၶဝ်ႈယဝ်ႉၼႆၵေႃႈ မၼ်းဢွၵ်ႇၶိုၼ်းၵေႃႈ ႁူႉဝႃႈမၼ်းတေတၢႆ။ ပေႃးဢွၵ်ႇယဝ်ႉၼႆ မၼ်းၶဝ်ႈၶိုၼ်းၼႆၵေႃႈ ႁူႉဝႃႈတေတၢႆ။ ပေႃးၸိူင်ႉၼၼ် ထိုင်တီႈဝႃႈ ၵိူတ်ႇတၢႆ ၵိူတ်ႇတၢႆဢႃႈ ႁဝ်းဢမ်ႇဢုပ်ႉပိူင်ႇ ဢမ်ႇပႆၸီႉပႆသင်ႇမၼ်းလႆႈ၊ ဢမ်ႇပႆဝၢင်းၶပ်းမၼ်းလႆႈ။ တီႈတႄႉၵေႃႈ ၶႂ်ႈႁႂ်ႈႁဝ်းႁူႉဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ဢမ်ႇမီးဢၼ်လႂ် တီႈဢၼ်ဝႃႈပဵၼ်ၶွင်ႁဝ်းတႄႉ။ ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ်ၼႆႉ ဢႃႇယုဢသၢၵ်ႈႁဝ်းၼႆႉၵေႃႈ ၼမ်မႃး။ ဢမ်ႇၸႂ်ႈဝႃႈ ဢႃႇယုဢသၢၵ်ႈႁဝ်းၼမ်မႃးၼႆလႄႈ ႁဝ်းတေၼုမ်ႇမႃး ဢမ်ႇၸႂ်ႈ။ ဢႃႇယုဢသၢၵ်ႈၼမ်မႃးၼႆၵေႃႈ ထဝ်ႈမႃးၸွမ်းၼၼ်ႉ။ ပေႃးထဝ်ႈမႃးလႄႈ ၽႅတ်ႇထီႇလေႃးၵႃႉ တၢင်းၸဵပ်းမႆႈၼၼ်ႉ မၼ်းတေႁၢႆၵေႃႈဢမ်ႇႁၢႆ မၼ်းၵေႃႈသမ်ႉၼမ်မႃးၸွမ်း။ ထိုင်တီႈသုတ်းထၢႆႉမႃးၼႆၵေႃႈ ႁူႉဝႃႈ တိုၼ်းတေလႆႈတၢႆ။ ဝေႇလႃႇ ဢၶိင်ႇဝေႇလႃႇၶွင်ႁဝ်းၼႆႉ မၼ်းပႆႇဢႃႈ မၼ်းၸမ်မႃး။ ပေႃးမိူၼ်မႆႉၸမ်ၽင်ႇၼၼ်ႉၼႃႇ။ ပေႃးဝႃႈၼမ်ႉမၼ်းထိပ်ႇၶဝ်ႈ ထိပ်ႇၶဝ်ႈၵေႃႈ ႁူႉဝႃႈမႆႉဢႃႈ မၼ်းတေၵူၼ်ႇ လိၼ်မၼ်းတေပင်း။ ဝၼ်းၼိုင်ႈ ဝၼ်းၼိုင်ႈၵေႃႈ တိုၼ်းတေလႆႈၽၢတ်ႇဢႃႈ။ တၢင်းၼႃႈတေႁူႉဝႃႈ မၼ်းတေမီး လိူဝ်သေတၢႆၼႆႉ မၼ်းမီးသင်ထၢင်ႇဢႃႈ။ ပေႃးၸၼၼ် မိူဝ်ႈဢၼ်ႁဝ်းယင်းပႆႇထဝ်ႈတိူဝ်ႉ မိူဝ်ႈဢၼ်ႁဝ်းယင်းပႆႇပဵၼ် ယေႃးၵႃႇၽႅတ်ႇထီႇတိူဝ်ႉၼၼ်ႉ မိူဝ်ႈဢၼ်ႁဝ်းယင်းပႆႇလႆႈတၢႆတိူဝ်ႉၼၼ်ႉၼႆၵေႃႈ ႁဝ်းယႃႇပေယူႇလူၺ်ႈၵႂၢမ်း ပမႃႇတ ၶိုဝ်းယူႇလူၺ်ႈၵႂၢမ်းဢပမႃႇတၼႃႇ။ ႁႂ်ႈႁဝ်းတိုၼ်ႇႁူႉတူဝ်ယူႇတလွတ်ႇဝေႇလႃႇ ဝႃႈႁဝ်းမီးလွင်ႈတၢင်းထဝ်ႈ ပဵၼ်ထမ်ႇမတႃႇ ႁဝ်းဢမ်ႇပူၼ်ႉလွင်ႈတၢင်းထဝ်ႈလႆႈ။ ႁဝ်းမီးလွင်ႈတၢင်းၸဵပ်းတၢင်းမႆႈ ပဵၼ်ၽႅတ်ႇထီႇလေႃးၵႃႉၼၼ်ႉ ပဵၼ်ထမ်ႇမတႃႇ ႁဝ်းဢမ်ႇပူၼ်ႉလွင်ႈတၢင်းၸဵပ်းတၢင်းမႆႈလႆႈ။ ႁဝ်းမီးလွင်ႈတၢင်းတၢႆ ပဵၼ်ထမ်ႇမတႃႇ ႁဝ်းဢမ်ႇပူၼ်ႉလႆႈလွင်ႈတၢင်းတၢႆ ဝႃႈၼၼ်။ ႁဝ်းတေလႆႈၽၢတ်ႇယၢၼ် ၽၢတ်ႇသၸ်ႉၸႃႇ ၽၢတ်ႇယၢၼ်ၵၼ် ၽၢတ်ႇလိပ်းၵေႃႈ ႁူႉဝႃႈမၼ်းတိုၼ်းတေၽၢတ်ႇတၢႆ။ ယဝ်ႉၵေႃႈ ႁဝ်းတေမီးၵမ် ပဵၼ်ၸိူဝ်ႉပဵၼ်ၽၼ်းၼႃႇ။ ႁဝ်းႁဵတ်းသင်ဝႆႉမိူဝ်ႈၼႆႉၵေႃႈ ဝၼ်းၼႃႈမႃး ႁဝ်းတေလႆႈႁပ်ႉဝႃႈ။ တၢင်းလင်ႁဝ်းႁဵတ်းသင်ဝႆႉၼႆၵေႃႈ ၼႂ်းၸၢတ်ႈၼႆႉၵေႃႈ ႁဝ်းတေလႆႈႁပ်ႉဝႃႈ။ ႁဵတ်းလီၵေႃႈ တေလႆႈႁၼ်လီ၊ ႁဵတ်းႁၢႆႉၵေႃႈ တေလႆႈႁၼ်ႁၢႆႉ။ ပေႃးၸၼၼ် ၵၢၼ်တီႈႁဝ်းမႃးၼင်ႈဝိပသ်သၼႃႇၼၼ်ႉၼႆၵေႃႈ မၼ်းလႆႈၵၼ်သဵင်ႈသဵင်ႈ။ တႃႇၼၵေႃႈ ႁဝ်းၵေႃႈလႆႈတၢၼ်း၊ သိၼ်သီႇလၼႆၵေႃႈ ႁဝ်းၵေႃႈလႆႈၵမ်၊ သမထဝိပသ်သၼႃႇၼႆၵေႃႈ ႁဝ်းၵေႃႈလႆႈႁဵတ်း။ မိူဝ်ႈမၼ်းၼိမ်ၼႆႉ ပိူၼ်ႈႁွင်ႉဝႃႈ သမထ၊ မိူဝ်ႈမီးပိင်ႇၺႃႇၵိူတ်ႇၼၼ်ႉ ႁွင်ႉဝႃႈပဵၼ်ဝိပသ်သၼႃႇ။ ႁွင်ႉဝႃႈ သိၼ်သႂ် ၸႂ်ၼိမ် ၺၢၼ်ႇၵိူတ်ႇၼၼ်ႉၼႃႇ။ သိၼ်ၼႆႉ မၼ်းတေႁဵတ်းႁႂ်ႈတူဝ်ႁဝ်းသႂ် ၸႂ်ႁဝ်းသႂ်။ သမႃႇထိၼၼ်ႉ မၼ်းတေႁဵတ်းႁႂ်ႈႁဝ်းတူဝ်ၼိမ် ၸႂ်ၼိမ်။ ဝိပသ်သၼႃႇၼၼ်ႉ မၼ်းတေႁဵတ်းႁႂ်ႈပိင်ႇၺႃႇႁဝ်းၵိူတ်ႇ။ တႃႇတေတတ်းပႅတ်ႈ ၵိလေႇသ 1500 ၼၼ်ႉၼႃႇ မၼ်းတေလႆႈဢဝ်ပိင်ႇၺႃႇတတ်း၊ ဢဝ်သိၼ်တတ်းၵေႃႈဢမ်ႇလႆႈ၊ ဢဝ်လွင်ႈလူႇလွင်ႈတၢၼ်းတတ်းၵေႃႈဢမ်ႇလႆႈ၊ ဢဝ်သမႃႇထိ သမထတတ်းၵေႃႈဢမ်ႇလႆႈ။ လိူဝ်သေဝႃႈ ဢဝ်ပိင်ႇၺႃႇၼႆႉ ဢဝ်ပိင်ႇၺႃႇၼၼ်ႉၼႃႇ ပိင်ႇၺႃႇၺၢၼ်ႇၼၼ်ႉၼႃႇ ၸင်ႇတေတတ်းလႆႈ။ ပေႃးၸၼၼ် ဢၼ်ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉ ဢၼ်ႁဝ်းထုၵ်ႇတီႈႁဵတ်း ထုၵ်ႇတီႈၵျၢင်ႉတိုဝ်းၵမ်ၼႆႉ ဢၼ်မၼ်းပဵၼ်ၵၢၼ်မႅတ်ႇ ၵၢၼ်ထွတ်ႇ ၵၢၼ်မႅတ်ႇ မၼ်းပဵၼ်ၵၢၼ်ဝိပသ်သၼႃႇ။ ပေႃးၸၼၼ် ၸင်ႇဝႃႈ ယႃႇပေႁႂ်ႈႁဝ်းယူႇလူၺ်ႈၵႂၢမ်းပမႃႇတ။ ပေႃးဝႃႈၶၢဝ်းယၢမ်းမၼ်းမီးၵႃႈမီးၶၼ် ယႃႇပေႁႂ်ႈၶၢဝ်းယၢမ်းၼၼ်ႉၼႃႇ ပွၼ်ႈပႆလွၵ်းလွၵ်းလၢႆးလၢႆး။ ဢၼ်လႂ်ႁဝ်းလူဝ်ႇႁဵတ်းၵေႃႈ လူဝ်ႇႁဵတ်းတိၵ်းတိၵ်း၊ ဢၼ်လႂ်ႁဝ်းႁိမ်လႆႈၵေႃႈ ႁဝ်းလူဝ်ႇႁဵတ်းတိၵ်းတိၵ်း။ ပေႃးမၼ်းၵပ်းၵၢႆႇလူၺ်ႈလွင်ႈတၢင်းလီၼၼ်ႉၼႃႇ ႁဝ်းလူဝ်ႇႁိမ်ႁဵတ်းဝႆးဝႆး။ ဢမ်ႇႁူႉဝႃႈ မိူဝ်ႈၽုၵ်ႈမိူဝ်ႈႁိုဝ်းမႃး ႁဝ်းတေပဵၼ်ႁိုဝ်ၵေႃႈဢမ်ႇႁူႉ။ မၼ်းဢမ်ႇမီးၽႂ်ႁူႉလႆႈဝႃႈ တၢင်းၼႃႈၼၼ်ႉ ႁဝ်းတေပဵၼ်ႁိုဝ်။ ပေႃးႁဝ်းထဝ်ႈမႃးပွၼ်ႈတီႈၼႆႉ ႁဝ်းတေႁဵတ်းသင်ၵေႃႈ ဢမ်ႇၸၢင်ႈႁဵတ်းဢႃႈ၊ တေႁဵတ်းတၢင်းလီၵေႃႈ ဢမ်ႇၸၢင်ႈႁဵတ်းဢႃႈ၊ တေမႃးၼင်ႈတြႃးၶိုၼ်းႁၢႆႉဢႃႈ။ ပေႃးပဵၼ်ၽႅတ်ႇထီႇလေႃးၵႃႉ ၶဝ်ႈထိုင်ၼိူဝ်ႉထိုင်တူဝ်ထိုင်ၸႂ်ႁဝ်းမႃးယဝ်ႉၼႆၵေႃႈ မၼ်းဝႃႈၼုမ်ႇဝႃႈလႅၵ်ႈဢႃႈ။ ပေႃးထိုင်မၼ်းပဵၼ်ၽႅတ်ႇထီႇလေႃးၵႃႉမႃးၼၼ်ႉ ႁဝ်းၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ်ဢႃႈ။ ပေႃးႁဝ်းတၢႆမႃးၵေႃႈ ၶႅၼ်းႁၢႆႉဢႃႈ၊ ႁဝ်းၵေႃႈဢမ်ႇၸၢင်ႈႁဵတ်းသင်ထႅင်ႈဢႃႈ။ ပေႃးၸၼၼ် မိူဝ်ႈဢၼ်ႁဝ်းယင်းပႆႇထဝ်ႈ ပႆႇပဵၼ် ပႆႇတၢႆတူဝ်ၼၼ်ႉၼႆၵေႃႈ ႁႂ်ႈႁဝ်းႁိမ်ႁဵတ်းဝႆးဝႆး ၵၢၼ်တၢင်းလီၼႆႉ။ ၸင်ႇဝႃႈ ယႃႇပေယူႇလူၺ်ႈၵႂၢမ်းပမႃႇတ၊ ႁႂ်ႈယူႇလူၺ်ႈၵႂၢမ်းဢပမႃႇတ။ ဢပမႃႇတၼႆႉ ပွင်ႇဝႃႈ ႁဝ်းဢမ်ႇလွင်ႈလိုမ်းၼႆၼႃႇ။ ပေႃးၸၼၼ် ၼႂ်းဝၼ်းၶမ်ႈၶိုၼ်း ဝၼ်းထူၼ်ႈ 4 ဝၼ်းမိူဝ်ႈၼႆႉၼႆၵေႃႈ ဢဝ်ႁဵတ်ႇၶွင်ဢပမႃႇတသုတ်ႈၼၼ်ႉ တီႈမႃးၼႂ်းထမ်ႇမပတၼၼ်ႉ ၼႆႉႁဝ်းၵေႃႈတေလႆႈဢဝ်မႃး ၵွပ်ႈပိူဝ်ႈဝႃႈ ယူႇလူၺ်ႈၵႂၢမ်းပမႃႇတလႄႈ ဢပမႃႇတၼႆႉလႄႈ ႁဵတ်းႁႂ်ႈထိုင်တီႈ ၵမ်းလိုၼ်းသုတ်းမႃးၼႆႉၵေႃႈ လႆႈႁဵတ်းၵၢမ်ႇလီၵေႃႈ တေလႆႈႁပ်ႉၵၢမ်ႇလီ၊ လႆႈႁဵတ်းၵၢမ်ႇႁၢႆႉၼႆႉၵေႃႈ တေလႆႈႁပ်ႉၵၢမ်ႇႁၢႆႉ။ ပေႃးၸိူင်ႉၼၼ် မိူဝ်ႈလွင်ႈပူၼ်ႉပႆလႅဝ်ႉ မိူဝ်ႈၽြႃးပုတ်ႉထၸဝ်ႈႁဝ်း ယင်းယူႇသဝ်းယူႇတီႈမိူင်းသႃႇဝတ်ႉထီႇ တီႈဝတ်ႉၸေႇတဝၼဢႃႇရၢမ်ႇ ၶွင်ဢၼႃႇထပိၼ်ႇတိၵသထေး သထေးလႆႈလူႇတၢၼ်းဝႆႉၼၼ်ႉ မီးဝၼ်းၼိုင်ႈ ၽြႃးပုတ်ႉထၸဝ်ႈႁဝ်း ပေႃးဝႃႈၵၢင်ၼႂ်ၸဝ်ႉမႃးၼႆႉ မၼ်းၸဝ်ႈၸင်ႇတေ ဢဝ်ၺၢၼ်ႇသပ်ႉပၺ်ႇၺုတၺၢၼ်ႇမၼ်းၸဝ်ႈၼၼ်ႉၼႃႇ မွင်းပၢႆးၼႂ်းလူၵ်ႈ ဝႃႈဝၼ်းမိူဝ်ႈၼႆႉ တေလႆႈပႆၽူတ်ႇၽႆး ၸင်ႇတေၽုတ်းဢွၵ်ႇမႃး ပုင်ႇၼႃးမၵၼ်ႇတီႇ ယဝ်ႉၵေႃႈ မေးမၼ်းၵေႃႈပဵၼ်မၵၼ်ႇတီႇ ယဝ်ႉၵေႃႈ သႃႇမီႇလုၵ်ႈယိင်းမၼ်းၸိုဝ်ႈဝႃႈ ၼၢင်းမၵၼ်ႇတီႇမိူၼ်ၵၼ်ၼႃႇ လုၵ်ႈသၢဝ်ၶဝ်ၼၼ်ႉ။ ပေႃးၸိူင်ႉၼၼ်ၼႆႉ ၽြႃးပုတ်ႉထၸဝ်ႈႁဝ်းၵေႃႈ ၸင်ႇတေ ဝႆႈၽြႃးသင်ႇၵႃႇၼႆႉ ဝႆႈၽြႃးယဝ်ႉၵေႃႈ ဢဝ်ပႃႇဝႃႇၼႆႉၵေႃႈ ပႆတၢင်းၼၼ်ႉ ပႆတၢင်းမိူင်းတီႈဢၼ်မီးပုင်ႇၼႃး ၽြႃးမၵၼ်ႇတီႇလႄႈ ၼၢင်းၽြႃးမၵၼ်ႇတီႇ လုၵ်ႈသၢဝ်ၶဝ်ၸိုဝ်ႈဝႃႈ မၵၼ်ႇတီႇၼၼ်ႉ တင်းသဵင်ႈ သႃႇမီႇၼႃႇၶဝ်တင်းၵေႃႉ ၸိုဝ်ႈဝႃႈ ၸုရမၵၼ်ႇတီႇၼၼ်ႉ။ ပေႃးပဵၼ်ၼၼ်ယဝ်ႉၼႆၵေႃႈ ပေႃးဝႃႈမၼ်းပႆႁၼ်လၵ်ႉၶၼႃႇ ၵေႃႉၽူဝ်မၼ်းၼၼ်ႉ ၶဝ်သမ်ႉပဵၼ်မေႃပေႇတၢင်ႇ ၼႂ်းပေႇတၢင်ႇ ဢၼ်ၶဝ်လႆႈႁဵၼ်းမႃးၼၼ်ႉၼႃႇ ၶဝ်မေႃလၢႆတူၺ်းလၵ်ႉၶၼႃႇၼႃႇ ပဵၼ်ၽူႈလီၽူႈမျၢတ်ႈ ၽူႈသင်ၸိူဝ်းၼႆႉ ၶဝ်မေႃဝႃႈ ၵွပ်ႈပိူဝ်ႈၶဝ်မီးလုၵ်ႈယိင်းဝႆႉၼႆႉ မၼ်းႁၢင်ႈလီၼႃႇဝႃႈ ပေႃးမိူၼ်ၼၢင်းၽီ ပေႃးမိူၼ်ၼၢင်းတေႇဝတႃႇဝႃႈ ၶုၼ်မိူင်းလႂ်မႃးယွၼ်းၵေႃႈဢမ်ႇႁိုဝ်ႈ၊ သထေးဝၢၼ်ႈလႂ်မိူင်းလႂ်ၵေႃႈ မႃးယွၼ်းၵေႃႈဢမ်ႇႁိုဝ်ႈ။ ၵွပ်ႈပိူဝ်ႈသင် မၼ်းဝႃႈ လုၵ်ႈသၢဝ်လုၵ်ႈယိင်းမၼ်းၼႆႉ မၼ်းၵိုင်ႇတၢၼ်ႇၶဝ်ဢႃႈ။ ၵေႃႈတေႁႃၵေႃႉဢၼ်ၵိုင်ႇတၢၼ်ႇလုၵ်ႈယိင်းၵဝ်ၵွၼ်ႇဝႃႈ။ ၶုၼ်မိူင်းလႂ် သထေးမိူင်းလႂ်မႃးယွၼ်းၵေႃႈ ၶဝ်ဢမ်ႇႁိုဝ်ႈဝႃႈ။ ၵမ်းၼႆႉ ပေႃးဝႃႈမၼ်းမႃးႁၼ်ထူပ်းသႂ်ႇၽြႃးပုတ်ႉထၸဝ်ႈယဝ်ႉၵေႃႈ ၵွပ်ႈပိူဝ်ႈဝႃႈ လၵ်ႉၶၼႃႇၶွင်ၽြႃးပုတ်ႉထၸဝ်ႈၼႆႉ မၼ်းတဵမ်ထူၼ်ႈ မၼ်းမီးတီႈႁိတီႈၼႄးဝႃႈ။ ပေႃးပဵၼ်ႁူၼႆႉၵေႃႈ မၼ်းၽဵင်ႇၵၼ်တင်းသွင်ဝႃႈ။ ပေႃးပဵၼ်မၢၵ်ႇတႃၼႆႉၵေႃႈ ပေႃးတူၺ်းၵေႃႈ တိုၼ်းၽဵင်ႇၵၼ်ဝႃႈ။ သွပ်းၵေႃႈ မၼ်းဝိတ်းဝႃႈ။ ႁူလင်ၼၼ်ႉၵေႃႈ မိူၼ်ၵၼ်၊ တူၺ်းတၢင်းၶၢင်ႈၵေႃႈ မိူၼ်တၢင်းသၢႆႉ၊ တူၺ်းတၢင်းသၢႆႉၵေႃႈ မိူၼ်တၢင်းၶၢင်ႈဝႃႈ။ ပုတ်ႉထၸဝ်ႈႁဝ်းၼႆႉ လၵ်ႉၶၼႃႇ 32 ၼႆႉ မၼ်းတဵမ်ထူၼ်ႈၼၼ်ႉၼႃႇ။ ဢၼ်ၼႆႉ မၼ်းၵိုင်ႇပဵၼ်လုၵ်ႈၶိူၺ်ၵဝ်ဝႃႈ။ မၼ်းၵေႃႈဢမ်ႇႁူႉဝႃႈ ပဵၼ်ၽြႃးပုတ်ႉထၸဝ်ႈၼႃႇ။ သမၼၵေႃႉၼႆႉၼႆႉ မၼ်းၵိုင်ႇပဵၼ်လုၵ်ႈၶိူၺ်ၵဝ်ၼႆႉ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ မၼ်းၸင်ႇတေဝႃႈ ၸဝ်ႈႁဝ်းပႆတီႈၼႆႈၵမ်းၼိုင်ႈၼႆဝႃႈ၊ ၶႃႈတေပႆဢဝ်လုၵ်ႈယိင်းၶႃႈ ဢၼ်ႁၢင်ႈလီႁၢင်ႈငၢမ်းၼႆႉ ၽႂ်မႃးယွၼ်းၵေႃႈ ၶႃႈဢမ်ႇႁိုဝ်ႈၼႆဝႃႈ၊ ဢၼ်ၼႆႉ ၶႃႈတေမႃးႁိုဝ်ႈၸဝ်ႈ တေမႃးယုၵ်ႉပၼ်ၸဝ်ႈၼႆဝႃႈ၊ ႁိုဝ်ႈမႃးလၢႆၵူၺ်းဝႃႈ ဢမ်ႇဢဝ်သင်ဝႃႈ။ ၵွပ်ႈပိူဝ်ႈလၵ်ႉၶၼႃႇၶွင်ၽြႃးပုတ်ႉထၸဝ်ႈၼႆႉ မၼ်းပဵၼ် 32 တဵမ်ထူၼ်ႈၼေႃႈ။ ပေႃးၸိူင်ႉၼၼ် မၼ်းၵေႃႈၼႅတ်ႈလႅၼ်ႈပႆဢႃႈ၊ လႅၼ်ႈပႆၵေႃႈ ႁႂ်ႈလုၵ်ႈယိင်းမၼ်းႁၢင်ႈၶိူင်ႈ တႅင်ႈႁၢင်ႈလီႁၢင်ႈငၢမ်းၼႆႉ ၼုင်ႈၶူဝ်းၶႅမ်ႉၶႅမ်ႉလႅပ်ႈလႅပ်ႈ ထိုင်ပေႃးလီတူၺ်းလီႁၢင်ႈလီၼၼ်ႉၼႃႇ။ ၸင်ႇတေႁွင်ႉဢဝ်မေးမၼ်းမႃးပႆ၊ မိူဝ်ႈလဵဝ်ၼႆႉ ႁဝ်းႁၼ်လုၵ်ႈၶိူၺ်ႁဝ်းယဝ်ႉဝႃႈ မၼ်းမီးၽႂ်တၢၼ်ႇဝႃႈ၊ တင်ႈတႄႇႁၼ်ၵူၼ်းမႃးတင်းမူတ်းတင်းသဵင်ႈၼႆႉ ဢၼ်လၵ်ႉၶၼႃႇ 32 တဵမ်ထူၼ်ႈ ပေႃးတၼ်းၼႆႉၼႆႉ မီးၽႂ်ဝႃႈ။ ၵမ်းၼႆႉ ၽြႃးပုတ်ႉထၸဝ်ႈႁဝ်း ၸင်ႇတေဢထိထၢၼ် ၽႃႇတိၼ်ၽြႃးပုတ်ႉထၸဝ်ႈၼၼ်ႉၼႃႇ၊ ၶိုဝ်းဢထိထၢၼ်ဝႆႉ ပဵၼ်ထၢၵ်ႈဝႆႉ ႁွႆးၽႃႇတိၼ်ဝႆႉၼၼ်ႉ။ ၽြႃးပုတ်ႉထၸဝ်ႈႁဝ်းၼၼ်ႉ ပေႃးဝႃႈမၼ်းၸဝ်ႈပႆ ပႆယဝ်ႉၼႆ တိုၼ်းဢထိထၢၼ်ႁႂ်ႈႁၢႆၸွမ်းတိၵ်းတိၵ်းဝႃႈ ဢမ်ႇၼပ်ႉတေႃႇ ဢဝ်ၽႃႇတိၼ်ၼၼ်ႉ ထၢၵ်ႈဝႆႉၼႂ်းၽႅၼ်ႇလိၼ်ဝႃႈ။ ပေႃးဝႃႈၽၢၵ်ႈဝႆႉယဝ်ႉၵေႃႈ ၽႂ်ၵေႃႈယႃႇဢမ်ႇလႆႈဝႃႈ။ ပိူၼ်ႈၸင်ႇတေဝႃႈ ပႃႇတႃႉၶွင်ၽြႃးပုတ်ႉထၸဝ်ႈႁဝ်းၼၼ်ႉ မၼ်းၵေႃႈမီးယူႇလူး ပႃႇတႃႉတီႈၼၼ်ႈတီႈၼႆႈ။ ဢၼ်ၼႆႉ ၽြႃးပုတ်ႉထၸဝ်ႈႁဝ်း ဢထိထၢၼ်ဝႆႉ။ ပေႃးမၼ်းပဵၼ်ၸိူင်ႉၼၼ်ၼႆ ပေႃးပႆယဵပ်ႇတိူဝ်ႉယဵပ်ႇၺႃးၼႆ မၼ်းတေပဵၼ်ဢၵုသူဝ်ႇၼၼ်ႉၼႃႇ။ ဢမ်ႇဝႃႈသတ်း ဢမ်ႇဝႃႈၵူၼ်းၼၼ်ႉ ပေႃးပႆတိူဝ်ႉသႂ်ႇၽႃႇတိၼ်ၽြႃးပုတ်ႉထၸဝ်ႈၼၼ်ႉ မၼ်းတေဢမ်ႇလီၼၼ်ႉၼႃႇ။ ပေႃးၸိူင်ႉၼၼ် မၼ်းၵေႃႈၽၢၵ်ႈၽႃႇတိၼ်ဝႆႉ။ ပေႃးဝႃႈမၼ်းၽၢၵ်ႈဝႆႉယဝ်ႉၼႆ ၵေႃႉဢၼ်ပဵၼ်မေးမၼ်းၼၼ်ႉၼႃႇ မၼ်းမႃးႁၼ်ၽႃႇတိၼ်ဝႃႈ ဢၼ်ၼႆႉပဵၼ် ပေႃးမႃးတူၺ်းမၼ်းသမ်ႉ ပေႇတၢင်မၼ်းၼႆႉ သမ်ႉၶႂ်ႈမေႃလိူဝ်ၽူဝ်မၼ်းဝႃႈ တၢင်းၵတ်ႉၶွင်ပေႇတၢင်မၼ်းၼႃႇ ပေႇတၢင်ၵႃႇလႃႉၼၼ်ႉ။ ပေႃးဝႃႈမၼ်းမႃးတူၺ်းၽႃႇတိၼ်ၼႆႉ ၽႃႇတိၼ်ၵူၼ်းႁဝ်းၼႆႉ ၽႃႇတိၼ်ၵူၼ်းတီႈမီးလေႃးၽၼမ်ၼႆႉ မီးရႃႇၵလေႃးၽၼမ်ၼႆႉ ပဵၼ်ပိူင်ၼိုင်ႈဝႃႈ။ ၽႃႇတိၼ်တီႈဢၼ်ၵူၼ်းမီးမေႃးႁၼမ်သမ်ႉ ပဵၼ်မဵဝ်းၼိုင်ႈဝႃႈ။ ၽႃႇတိၼ်တီႈဢၼ်မီးတေႃးသၼမ်ၼႆႉသမ်ႉ ပဵၼ်မဵဝ်းၼိုင်ႈဝႃႈ။ ပေႃးဝႃႈၽႃႇတိၼ်ၵူၼ်းတီႈမီးရႃႇၵ မီးလေႃးၽၼမ်ၼၼ်ႉ ၵၢင်မၼ်းတေယွၼ်ႇဝႃႈ။ ပေႃး ပေႃးႁဝ်းပႆယဵပ်ႇၽႃႇတိၼ်ၼၼ်ႉ မၼ်းႁၼ်ၵႂႃႇၵၢင်မၼ်းၵႅၼ်ႇၼႃႇ ပၢႆမၼ်းၼႆႉ ၵဝ်ႈမၼ်းၼႆႉ မၼ်းပေႃးႁၼ်ဝႃႈ။ ဢၼ်ၼႆႉပဵၼ်ၽႃႇတိၼ်တီႈၶွၼ်ႈ ဢၼ်မီးရႃႇၵ မီးလေႃးၽၼမ်ဝႃႈ။ ၽႃႇတိၼ်တီႈဢၼ်မီးတေႃးသၼမ်သမ်ႉ သူၼ်ႈမၼ်းသမ်ႉ တီႈလိုၵ်ႉဝႃႈ။ ပေႃးယဵပ်ႇ ပေႃးယၢင်ႈပႆၼၼ်ႉ သူၼ်ႈမၼ်းသမ်ႉလိုၵ်ႉဝႃႈ။ ၽႃႇတိၼ်တီႈဢၼ်ၶွၼ်ႈမီးမေႃးႁၼမ်သမ်ႉ တၢင်းၼႃႈမၼ်းသမ်ႉ တီႈလိုၵ်ႉဝႃႈ။ ၵူၺ်းၵႃႈ ပေႃးဝႃႈမၼ်းမႃးတူၺ်းၽႃႇတိၼ် လၵ်ႉၶၼႃႇၶွင်ၽြႃးပုတ်ႉထၸဝ်ႈၼၼ်ႉ ၵွပ်ႈပိူဝ်ႈၶဝ်ၵေႃႈဢမ်ႇပႆႇႁူႉဝႃႈပဵၼ်ပုတ်ႉထၸဝ်ႈတိူဝ်ႉ။ ၽႃႇတိၼ်မဵဝ်းၼႆႉၼႆႉ မၼ်းပဵၼ်ၽႃႇတိၼ်တီႈမၼ်းမီးလေႃးၽ မီးတေႃးသ မီးမေႃးႁ မၼ်းပဵၼ်ၽႃႇတိၼ်တီႈမၼ်းမီးၵိလေႇသႃႇသင်ဢဝ်ဢႃႈ။ မၼ်းဝႃႈတီႈၽူဝ်မၼ်းဝႃႈ ဢၼ်ၼႆႉ မၼ်းၶႂ်ႈလႆႈၵႃႈၼႆႉ ႁဝ်းဢဝ်လုၵ်ႈယိင်းပႆဢၢပ်ႇပၼ်ၵေႃႈ မၼ်းဢဝ်ၼႆဝႃႈ။ မႄႈမၼ်းၼႆႉဝႃႈၸိူင်ႉၼၼ်ဝႃႈ။ မုင်ႈယႃႇပေမေႃႈမႄႈၼမ်ၼႆဝႃႈ။ ပႆ မိူဝ်ႈလဵဝ်ၼႆႉ ပုတ်ႉထၸဝ်ႈၵေႃႈ ပႆယူႇတီႈတူၼ်ႈမႆႉႁုင်း ပႆယူႇတႄႇတႄႇယဵၼ်ယဵၼ်ဝႆႉၵေႃႈမီး။ ၵူၼ်းၼႆႉ မၼ်းႁူႉၵၼ်ၼေႃႈလူး။ ဢလူဝ်း လုၵ်ႈယိင်းၶဝ်ၼႆႉ ၵေႃႉၼႆႉမႃးယွၼ်းမႃးၶေႃ ၶဝ်ဢမ်ႇပၼ်။ ဢၼ်ၼႆႉ ယူႇယူႇသမ်ႉဝႃႈ တေဢဝ်ပႆယွၵ်ႇႁႂ်ႈပိူၼ်ႈၼႆႉ မၼ်းပဵၼ်ၶွၼ်ႈၸၢႆးၵေႃႉၼႆႉ ပေႉၵၢမ်ႇလီၼႆဝႃႈ။ ၵေႃႉၼႆႉၵေႃႈ ပိူၼ်ႈၵေႃႈတိုၼ်ႇၵၼ်ၼႆလႄႈ လႅၼ်ႈၵၼ်မႃး ၶႂ်ႈႁၼ်ဝႃႈ ၶႂ်ႈႁၼ်လုၵ်ႈၶိူၺ်ၶဝ်။ ၵမ်းၼႆႉ ပေႃးမႃးႁၼ်ယဝ်ႉၼႆၵေႃႈ ပုင်ႇၼႃး မၼ်းၸင်ႇတေဢဝ်လုၵ်ႈယိင်းမၼ်းၼႃႇ ဢၢပ်ႇပၼ် ၽြႃးပုတ်ႉထၸဝ်ႈ ဢၢပ်ႇပၼ်။ ပေႃးဢၢပ်ႇပၼ်ပုတ်ႉထၸဝ်ႈယဝ်ႉ ၽြႃးပုတ်ႉထၸဝ်ႈၵေႃႈဝႃႈ မဵဝ်းၸိူင်ႉၼႆ မၼ်းၸႂ်ႈ ၵဝ်ဢမ်ႇလူဝ်ႇ ၵဝ်ဢမ်ႇၶႂ်ႈလႆႈၼႆဝႃႈ။ မိူဝ်ႈၵဝ်လႆႈသပ်ႉပၼ်ႇယူႇတၺၢၼ်ႇမႂ်ႇမႂ်ႇၼၼ်ႉ မီး ပဵၼ်လုၵ်ႈၽယႃးမၢၼ်းၼၼ်ႉ ၼၢင်းရႃႇၵၶဝ် ၼၢင်းတၼ်ႁႃၶဝ် မီးသၢမ်ၵေႃႉၼႆႉ ႁၢင်ႈလီႁၢင်ႈငၢမ်း ပဵၼ်ၼၢင်းၽီၵွၼ်ႇ ၽီၵေႃႈပိူၼ်ႈမီး ႁၢင်ႈလီႁၢင်ႈငၢမ်း ၶဝ်ယင်းဢဝ်ၼႆဝႃႈ။ ဢၼ်ၼႆႉ လုၵ်ႈမုင်းၼႆႉ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ပဵၼ်ၶီႈသဵင်ႈသဵင်ႈဢႃႈ ပဵၼ်ၵႂႃႇတုမ်ၶီႈၵႄႈၼႆဝႃႈ။ မၼ်းယႃႇပေဝႃႈ တေမႃးပၼ်ၵဝ်လူး ဢဝ်ၸႅတ်ႈၽႃႇတိၼ်ၵဝ်ၵေႃႈ ယင်းဢမ်ႇၶႂ်ႈၸႅတ်ႈၼႆဝႃႈ ဝႃႈၸိူင်ႉၼၼ်ဝႃႈ။ ပေႃးမၼ်းဝႃႈၸိူင်ႉၼၼ်ယဝ်ႉၼႆၵေႃႈ ပုတ်ႉထၸဝ်ႈႁေႃးတြႃးပႆ သိုပ်ႇသိုပ်ႇတၢမ်းၵၼ်ပႆ လၢႆလၢႆၶေႃႈၵေႃႈ ၶဝ်သွင်ၵေႃႉၽူဝ်မေးၼႆႉ လႆႈဝၼ်းလုထမ်းပႆ ၶိုၼ်ႈပဵၼ်ၵေႃႉၼႂ်းသၢမ်မၵ်ႉ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူၼ် သတၵႃႇမိမၵ်ႉ သတၵႃႇမိၽူၼ် ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူၼ်။ ၶဝ်သွင်ၵေႃႉၽူဝ်မေးၼႆႉၵေႃႈ ပဵၼ်ၽြႃးဢၼႃႇၵႃႇမိတင်းသွင်ၵေႃႉ။ ၵမ်းၼႆႉ ၼၢင်းမၵၼ်ႇတီႇၼႆႉ မၼ်းဝႆႉၸႂ်ၼိူဝ်ၽြႃးပုတ်ႉထၸဝ်ႈဝႃႈ ဝၼ်းၼိုင်ႈ ၸဝ်ႈၸဝ်ႈၼႆႉ ၵဝ်တေၶိုင်ၵႂႃႇ ၸဝ်ႈပႃးၼႆႉၼႆႉ ဢမ်ႇၶႂ်ႈလႆႈၵေႃႈ ဢမ်ႇဢဝ်ၵေႃႈ ပိူၼ်ႈၵေႃႈဢမ်ႇဝႃႈသင်လူးၼႆႉ။ သမ်ႉမႃးလၢတ်ႈၵႂၢမ်းၸိူင်ႉၼႆတႄႉ မၼ်းတိူဝ်ႉၸႂ်မၼ်းၼႃႇဝႃႈ။ သမ်ႉမႃးဝႃႈမၼ်းပဵၼ်ၶီႈၵၼ်ၼႃႇ ပဵၼ်ယဵဝ်ႈပဵၼ်ၶီႈတင်းတူဝ်ၼႆႉ တေဢဝ်မႃးသင် ဢဝ်ၸႅတ်ႈၽႃႇတိၼ်ၼႆႉ ဢမ်ႇၶႂ်ႈၸႅတ်ႈၼႆႉ ဝႃႈလီလီၵေႃႈလႆႈလူး ဢမ်ႇဢဝ်ၵေႃႈဝႃႈ ဢမ်ႇဢဝ်ၵေႃႈယဝ်ႉ။ မၼ်းၵေႃႈၽင်ၸႂ်ဝႆႉလႄႈ မၼ်းတေဝၼ်းၼိုင်ႈၸဝ်ႈၸဝ်ႈ မၼ်းတေတွပ်ႇတႅၼ်းၽြႃးပုတ်ႉထၸဝ်ႈႁဝ်းၶိုၼ်းဝႃႈ ၼၢင်းမၵၼ်ႇတီႇၼႃႇ။ လႄႈၵေႃႈ ပိူဝ်ႈၶဝ်သွင်ၵေႃႉၽူဝ်မေးၼႆႉ ပဵၼ်ၽြႃးဢၼႃႇၵႃႇမိယဝ်ႉၵေႃႈ ၶဝ်ၵေႃႈၸင်ႇတေဢဝ်လုၵ်ႈယိင်းၶဝ်ၼႆႉၵေႃႈ ပိူဝ်ႈမၼ်းႁၢင်ႈလီၼႃႇလႄႈ ဢဝ်ပႆဢၢပ်ႇပၼ် ၵေႃႉပဵၼ်ဢၢဝ်းမၼ်းၼႃႇ ဢၢဝ်းမၼ်းဢၼ်ၸိုဝ်ႈဝႃႈ ၸုရမၵၼ်ႇတီႇၼႃႇ။ ပေႃးပႆဢၢပ်ႇပၼ်ယဝ်ႉၵေႃႈ ၶဝ်ၵေႃႈၶဝ်ႈမႃးၼႂ်းသႃႇသၼႃႇ မႃးပဵၼ်ၽိၵ်ႉၶု ၽိၵ်ႉၶုၼီႇယဝ်ႉၵေႃႈ ၸၢင်ႈၽႃႇဝၼႃႇ ဢထုၵ်ႉၽႃႇဝၼႃႇ ဢမ်ႇႁိုင်ၼၢၼ်းၵေႃႈ ပဵၼ်ၽြႃးဢရႁၼ်ႇၵႂႃႇတင်းသွင်။ ပဵၼ်ၸိူင်ႉၼၼ်ၼေႃႈ တီႈၵႂႃႇတီႈမႃးမၼ်းၼႃႇ။ ၵမ်းၼၼ်ႉ ၼႂ်းမိူင်းမိူင်းၼိုင်ႈ ႁွင်ႉဝႃႈပဵၼ်မိူင်း ၵေႃးသမ်ႇၽီၼၼ်ႉၼႃႇ ၵေႃးသမ်ႇၽီၼၼ်ႉၼႃႇ မိူင်းၵေႃးသမ်ႇၽီၼၼ်ႉ ၵွပ်ႈပိူဝ်ႈဝႃႈ မၼ်းမီးၶုၼ်မိူင်း မၼ်းသမ်ႉမီး ၼၢင်းမိူင်းယူႇလၢႆၵေႃႉ ၼၢင်းႁေႃၶမ်းၼၼ်ႉ လိူဝ်သေၶုၼ်မိူင်းဢၼ်ၼႆႉတႄႉ မၼ်းဢၢပ်ႇၽယၢဝ်းၼႆႉ ၵေႃႉဢၢဝ်းမၼ်းၼႆႉ ၸင်ႇတေဢဝ် လုၵ်ႈယိင်းမၵၼ်ႇတီႇၼႆႉ ဢဝ်ပႆဢၢပ်ႇႁိုဝ် မၼ်းၵေႃႈႁၵ်ႉၼႃႇဝႃႈ ၶုၼ်မိူင်း ဢၼ်ႁွင်ႉၸိုဝ်ႈဝႃႈ ၶုၼ်ဢုထဵၼ်းၼၼ်ႉ ဢုတိၼ်ႇၼၼ်ႉ ပဵၼ်ၶုၼ်မိူင်း ၵေႃးသမ်ႇၽီဝႃႈ။ ပေႃးပႆဢၢပ်ႇပၼ်မၼ်းယဝ်ႉၼႆ ၼၢင်းၸုမ်းလူင်မၼ်း ၼၢင်းမႁႃႇတေႇဝီႇမၼ်း သမ်ႉမီးသၢမ်ၵေႃႉ။ ဢၼ်မၼ်းႁၵ်ႉၼႃႇလိူဝ်ပိူၼ်ႈၼၼ်ႉ သမ်ႉပဵၼ်ၼၢင်းသင် သႃႇမဝတီႇဝႃႈ ဢၼ်မၼ်းႁၵ်ႉၼႃႇ။ မၼ်းၸင်ႇတေဢဝ်ယုၵ်ႉပၼ်ၶွၼ်ႈၸႂ်ႉၶဝ် 500 500 ၼၢင်းသၢမ်ၼၢင်းၼၼ်ႉ မၵၼ်ႇတီႇၵေႃႈ ဢဝ်ပၼ် 500။ မီးယူႇၼၢင်းမႁႃႇတေႇဝီႇယူႇသၢမ်ၼၢင်းၼၼ်ႉ။ ၼႂ်းမိူင်းမိူင်းၼၼ်ႉသမ်ႉ လွင်ႈဢၼ်ၽြႃးပုတ်ႉထၸဝ်ႈႁဝ်းတေလႆႈပႆၼၼ်ႉၼႆႉ မၼ်းၵေႃႈမီးလွင်ႈမီးတၢင်းမၼ်းဝႃႈ။ ၵွပ်ႈပိူဝ်ႈႁင်းၼႆႉၼႃႇ ၼႂ်းမိူင်းၼၼ်ႉသမ်ႉ မီးသထေးယူႇသၢမ်ၵေႃႉ။ သထေးၼၼ်ႉသမ်ႉ ယုမ်ႇယမ် ၽြႃးရႃႇသီႇ။ ၽြႃးရႃႇသီႇၼၼ်ႉ ပေႃးဝႃႈၼႂ်းဝႃႇသီႇလိူၼ်ၼၼ်ႉၼႃႇ ၶဝ်မႃး ၶဝ်ၵေႃႈလႆႈၵၢပ်ႇလႆႈသွမ်း လႆႈလူလႆႈလဵင်ႉလူလုမ်းလႃး ၼႂ်း 8 လိူၼ်ၼၼ်ႉ သမ်ႉပွၵ်ႈပႆၶိုၼ်းတီႈပႃႇႁိမဝုၼ်ႇတႃႇ။ ပေႃးဝႃႈ 4 လိူၼ်ၼႆႉၵေႃႈ ၸင်ႇတေ ပွၵ်ႈမႃးတီႈၼၼ်ႈ။ ၵမ်းၼႆႉ ပေႃးပွၵ်ႈမႃးတီႈၼၼ်ႈယဝ်ႉ သမ်ႉမႃးယင်ႉယူႇတီႈတူၼ်ႈမႆႉႁုင်းတူၼ်ႈၼိုင်ႈဝႃႈ။ ၼႂ်းတူၼ်ႈမႆႉႁုင်းတူၼ်ႈၼိုင်ႈၼၼ်ႉ ၶဝ်သမ်ႉၸဵၼ်ႇၸႃႇၸိူင်ႉႁိုဝ်ၼႆ ၽြႃးရႃႇသီႇၼၼ်ႉ ဢေႃႈ ထႃႈဝႃႈ တူၼ်ႈမႆႉႁုင်းၼႆႉ မၼ်းမီးၽီပႂ်ႉၼႆတႄႉ မိူဝ်ႈလဵဝ်ၼႆႉ ၶႂ်ႈယၢၵ်ႈၼမ်ႉဢိူဝ်ႈ ၼႆဝႃႈ။ ပေႃးဝႃႈမၼ်းမီးဢၼ်ပႂ်ႉတႄႉၼႆၵေႃႈ သမ်ႉဢွၵ်ႇမႃးလႄႈ ဢဝ်ၼမ်ႉမႃးၵၢပ်ႇပၼ်ၶဝ်တႄႉဝႃႈ၊ ဢဝ်ၼမ်ႉဢွၵ်ႇမႃးတႄႉဝႃႈ။ ႁဵတ်းပႆႁဵတ်းမႃးၼၼ်ႉ ၶဝ်ယွၼ်းဢၼ်လႂ်ၵေႃႈ ဢဝ်မႃးႁႂ်ႈသဵင်ႈသဵင်ႈဝႃႈ၊ ၵူၺ်းၵႃႈ မၼ်းပႆႇႁၼ်တူဝ်မၼ်းတႄႉ။ ထႃႈဝႃႈႁႂ်ႈလီတႄႉ ႁႂ်ႈႁၼ်တူဝ်မၼ်းတႄႉလီဢေႃႈ ၼႆဝႃႈ။ ၵမ်းၼႆႉၵေႃႈ မၼ်းမႃးပျႃးႁၼ်တူဝ်မၼ်းဝႃႈ ၵမ်းၼႆႉ။ ပေႃးဝႃႈမၼ်းမႃးပျႃးႁၼ်တူဝ်မၼ်းယဝ်ႉၼႆၵေႃႈ ၶဝ်ၸင်ႇတေဢၢပ်ႇၼႃႇဝႃႈ ဢလူဝ်း ၶုၼ်ၽီၼႆႉ ယင်းပႄႉမီးၸေးၸိမ် လႆႈလူလႆႈတၢၼ်းသင်ဝႆႉ ၼႆဝႃႈ မိူဝ်ႈၸၢတ်ႈၵွၼ်ႇဢွၼ်တၢင်းၼႆႉ။ ၶဝ်ၵေႃႈ တႅၵ်ႇတႅၵ်ႇထၢမ်မၼ်းတိၵ်းတိၵ်းဝႃႈ ၽြႃးရႃႇသီႇသၢမ်ၵေႃႉ ယဝ်ႉၵေႃႈ ပႃးလုၵ်ႈၼွင်ႉၶဝ် 500 ၼႃႇ။ မၼ်းၵေႃႈ ၸင်ႇတေဝႃႈ ၶႃႈဢမ်ႇၶႂ်ႈမွၵ်ႇဢႃႈ၊ ၶႃႈလႆႈႁဵတ်းၵုသူဝ်ႇဢိတ်းၼိုင်ႈၵူၺ်း ၼႆဝႃႈ။ မွၵ်ႇမႃးလႄႈ ပေႃးဢမ်ႇမွၵ်ႇ ၶဝ်တေႁူႉ ၼႆဝႃႈ။ ဢွၼ်တၢင်းၼႆႉ ၶႃႈပဵၼ်ၶွၼ်ႈၸႂ်ႉ ၶွၼ်ႈၽႃၽိုၼ်ၽႃလူဝ် ပၼ် ဢၼႃႇထပိၼ်ႇတိၵသထေး ဢၼ်တီႈယူႇၼႂ်းမိူင်းသႃႇဝတ်ႉထိၼၼ်ႉ။ မီးဝၼ်းၼိုင်ႈ သမ်ႉပဵၼ်ဝၼ်းသိၼ် ၶဝ်ၵေႃႈသမ်ႉၵမ်သိၼ်မူတ်း။ ထိုင်ၶႃႈပႆ တေပႆႁပ်ႉၸၢင်ႈၽႃၽိုၼ်ၼႆလႄႈ ၶဝ်ၵေႃႈသမ်ႉမႃးႁုင်ၶဝ်ႈႁိုဝ်။ ပေႃးမႃးႁုင်ၶဝ်ႈႁိုဝ်ယဝ်ႉၼႆၵေႃႈ ၼႂ်းၵူၼ်းၼမ်ဢႃႈ ၼမ်ဢၼ်ယူႇၼႂ်းႁိူၼ်းၼၼ်ႉ ၽႂ်ၵေႃႈဢမ်ႇတၵ်ႉသဵင်ဝႃႈ ၵွပ်ႈပိူဝ်ႈပိူၼ်ႈဢဝ်သိၼ်ၼၼ်ႉၼႃႇ။ ယူႇႁိူၼ်းၵေႃႈဢဝ်သိၼ်ဝႃႈ ဢဝ်သိၼ်ပႅတ်ႇဝႃႈ ပေႃးထိုင်ဝၼ်းသိၼ်ဝၼ်းထမ်းမႃး။ ပေႃးၸိူင်ႉၼၼ် ဢလူဝ်း ၶႃႈဢဝ်ဢမ်ႇလႆႈႁႃႉ ၼႆဝႃႈ။ ဢၼ်ၼႆႉၵေႃႈ ပိူဝ်ႈမႂ်းမႃးလႄႈ ဢမ်ႇလႆႈမွၵ်ႇဝႆႉလႄႈ ႁုင်ပုၼ်ႈတႃႇမႂ်းၵူၺ်းဢေႃႈ ၼႆဝႃႈ။ ၶဝ်ႈၼႆႉ လိူဝ်သေၼၼ်ႉၼႆႉ ဢမ်ႇမီးၽႂ်ၵိၼ်မႃး၊ လုၵ်ႈဢွၼ်ႇၵေႃႈ ယင်းဢမ်ႇပၼ်ၵိၼ်ၼွမ်းဝႃႈ ပေႃးဝၼ်းသိၼ်ၼႆႉ။ ဢလူဝ်း ၶႃႈႁဵတ်းဢမ်ႇလႆႈဢႃႈ ၶႃႈၵမ်ဢမ်ႇလႆႈဢႃႈ။ ၵေႃႈလင်ဝႃႈလႆႈၼႆႉ ပေႃးၶႂ်ႈႁဵတ်း ႁဵတ်းလႆႈ ဝူၼ်ႉပၢၵ်ႇမႂ်းလႄႈ ယႃႇပေၵိၼ်ၶဝ်ႈၵိၼ်သင်။ မၼ်းၵေႃႈဢဝ်သိၼ်တႄႉဝႃႈ တေႃႇတႄႇလႆႈၶိုင်ႈဝၼ်းၼႆဝႃႈ။ တွင်ႉမၼ်းၵေႃႈၸဵပ်းၵေႃႈၵႅၼ်ႇၼႃႇ၊ မၼ်းပဵၼ်ၵူၼ်းမီးဝႃးမီးႁႅင်း ၵူၼ်းႁဵတ်းၵၢၼ်ၼေႃႈ၊ ပေႃးဢမ်ႇလႆႈၵိၼ်ၶဝ်ႈၵေႃႈ တွၼ်ႈၼႆႉ ပေႃးတွင်ႉၸဵပ်းတွင်ႉၵႅၼ်ႇမႃး မၼ်းလိူဝ်ၸႂ်မႃးၼေႃႈ၊ ပေႃးမၼ်းလိူဝ်ၸႂ်မႃးယဝ်ႉၼႆၵေႃႈ မၼ်းတေႃႇတႄႇဢဝ်သိၼ်ပႅတ်ႇ လႆႈၶိုင်ႈဝၼ်းၵူၺ်း။ ၵမ်းၼႆႉ ၶဝ်ၵေႃႈၵူဝ်မၼ်းတၢႆၼႆလႄႈ ၶဝ်ၸင်ႇလႆႈပႆႁဵတ်းၶဝ်ႈတွမ်ႇ ဢဝ်မႃးႁႂ်ႈမၼ်းၵိၼ်။ ၶဝ်ႈတွမ်ႇၼႆႉ ၸဝ်ႈသထေးၶဝ်ၵေႃႈ ၵိၼ်ယူႇႁႃႉ၊ ဢမ်ႇၵိၼ်ၼႃႇ ၼႆဝႃႈ။ ပေႃးဢမ်ႇၵိၼ်ၵေႃႈ ၶႃႈဢမ်ႇၵိၼ် ၼႆဝႃႈ။ တၢႆၵေႃႈ ပွႆႇမၼ်းၼႃႇ။ ထိုင်ဝႃႈ မၼ်းၵိၼ်တႄႉၵေႃႈ တၢႆတႄႉ။ ပေႃးတၢႆယဝ်ႉၵေႃႈ ပႆပဵၼ်လုၵ်ႈၶတေႇဝတႃႇ ဢၼ်ယူႇၼႂ်းမႆႉႁုင်းၼၼ်ႉၼႃႇ။ ၽုင်တၶူဝ်း ဢၼ်မၼ်းၶႂ်ႈလႆႈသင်ၵေႃႈလႆႈ။ ၵွပ်ႈပိူဝ်ႈၼၼ်ၼႃႇ မၼ်းတေႃႇတႄႇဢဝ်သိၼ် ၶိုင်ႈဝၼ်းၵူၺ်းဝႃႈၼၼ် သမ်ႉပႆပဵၼ်ၶုၼ်ၽီယူႇတီႈတူၼ်ႈမႆႉၼႃႇ။ ႁဵတ်းၸိူင်ႉၼၼ်ဝႃႈ။ ပေႃးႁဵတ်းၸိူင်ႉၼၼ်ယဝ်ႉၼႆၵေႃႈ ၶဝ်ၸင်ႇလႆႈထၢမ်မၼ်းဝႃႈ ဢၼႃႇထပိၼ်ႇတိၵသထေးၼႆႉ သမ်ႉပဵၼ်ၽႂ်ၼႆဝႃႈ၊ သိၼ်ၼႆႉ သမ်ႉပႆဢဝ်တီႈၽႂ်ဝႃႈ၊ ဢၼ်မၼ်းယုမ်ႇယမ်ဝႆႈသႃၼၼ်ႉ သမ်ႉပဵၼ်ၽႂ်ၼႆဝႃႈ။ ပေႃးဝႃႈလႆႈယိၼ်းၸိူင်ႉၼႆယဝ်ႉၼႆၵေႃႈ ၽီၼႆႉ ၸင်ႇတေလၢတ်ႈၼႄမၼ်းၼႃႇ တေႇဝတႃႇၼၼ်ႉ တေႇဝပုတ်ႉၼၼ်ႉ ပေႃးတေႇဝတႃႇၼႆႉ ပဵၼ်ၽူႈယိင်းၼေႃႈ၊ တေႇဝပုတ်ႉၼႆႉ ပဵၼ်ၽူႈၸၢႆးၼၼ်ႉၼႃႇ။ ၸင်ႇတေလၢတ်ႈႁႂ်ႈမၼ်းဝႃႈ မၼ်းယုမ်ႇယမ် ရတၼႃႇ ၽြႃးရတၼ ၵႅဝ်ႈၸဝ်ႈသၢမ်ပြၵၢၼ်၊ ယုမ်ႇယမ်ၽြႃးပုတ်ႉထၸဝ်ႈ၊ ယုမ်ႇယမ်ၽြႃးသတ်ႉထမ်ႇမၸဝ်ႈ၊ ယုမ်ႇယမ်ၽြႃးသင်ႇၶၸဝ်ႈ။ ပေႃးဝႃႈလႆႈယိၼ်း ပုတ်ႉထ ထမ်ႇမ သင်ႇၶၼႆၵေႃႈ ၶဝ်ၼႆႉတူၵ်းၸႂ်ပႆၵမ်းလဵဝ်ဝႃႈ ဢမ်ႇတွၼ်ႈလႆႈယိၼ်းဢီႈပွၵ်ႈဝႃႈ။ လၢႆသႅၼ်ၵမ်ႇၽႃႇမႃးၼႆႉ ဢမ်ႇတွၼ်ႈလႆႈယိၼ်းဢီႈပွၵ်ႈဝႃႈ။ မၼ်းၵေႃႈမီးၸိူဝ်ႉမီးၽၼ်းဝႆႉၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ ၶဝ်ၵေႃႈဝႃႈ ပေႃးၸိူင်ႉၼႆ ႁဝ်းလူဝ်ႇပႆႁႃၼႆႉ ႁဝ်းၶႂ်ႈပႆႁၼ်ၽြႃးပုတ်ႉထၸဝ်ႈ ၶႂ်ႈပႆႁၼ်ၽြႃးသတ်ႉထမ်ႇမၸဝ်ႈ ၶေႃႈသင်ႇသွၼ်ၶွင်ၽြႃးပုတ်ႉထၸဝ်ႈၼၼ်ႉ ႁဝ်းၶႂ်ႈပႆႁၼ်သင်ႇၶ ၽြႃးရတၼၵႅဝ်ႈၸဝ်ႈသၢမ်ပြၵၢၼ်ၼႆႉ ႁဝ်းၶႂ်ႈပႆႁၼ်ဝႃႈ။ ပေႃးႁဝ်းၼႅတ်ႈပႆၼႆႉ မၼ်းလီယူႇ။ မိူဝ်ႈၽုၵ်ႈမႃးၼႆႉ ပူႇသထေး ၼႂ်းမိူင်းၵေႃးသမ်ႇၽီႇၼၼ်ႉ ၶဝ်သမ်ႉပၢင်းႁဝ်းဝႆႉလူး၊ ႁဝ်းထုၵ်ႇတီႈပႆမွၵ်ႇၶဝ် ၼႆဝႃႈ။ ပေႃးပဵၼ်ၸိူင်ႉၼၼ် ပႆမွၵ်ႇၵေႃႈပႆမွၵ်ႇဢႃႈ၊ ပေႃးပႆမွၵ်ႇဢဝ်ၼႆၵေႃႈ ပေႃးပဵၼ်ၸိူင်ႉၼၼ်ၵေႃႈ ၶႃႈၶဝ်ၵေႃႈတေပႆဝႃႈ။ ပေႃးၶဝ်လႆႈယိၼ်းၸိုဝ်ႈ ၽြႃးပုတ်ႉထၸဝ်ႈ ၽြႃးထမ်ႇမၸဝ်ႈ ၽြႃးသင်ႇၶၸဝ်ႈ ၶဝ်ၵေႃႈသမ်ႉမီးသတ်ႉထႃးဝႃႈ။ ပေႃးပဵၼ်ၸိူင်ႉၼၼ် ၶဝ်တေႁၢင်ႈႁႅၼ်းၶူဝ်းၵေႃႈ မၼ်းငၢႆႈငၢႆႈလူး။ ၵူၼ်းႁိူၼ်းၼႆႉ ပေႃးတေဢွၵ်ႇႁေႃဢွၵ်ႇႁိူၼ်းၼႃႇ ႁဝ်းတေၼွၼ်းဝတ်ႉၼွၼ်းဝႃးၼႆႉ ၶူဝ်းၼႆႉ ႁႅၼ်းတႄႉႁႅၼ်းၼႃႇလူး မၢင်ပွၵ်ႈႁႅၼ်းပဵၼ်ဝၼ်းၼႃႇ ယင်းယဝ်ႉၼႃႇ။ မၼ်းၵူဝ်ႁိုင်ဝႃႈ ၽြႃးရႃႇသီႇ 500 ၼၼ်ႉ ၶဝ်တေပႆဢွၼ်တၢင်းသူဢႃႈ သူၵွႆႈမႃးတၢင်းလင်ၼႄႇ ၼႆဝႃႈ။ ၶဝ်ၵေႃႈမႃး လုၵ်ႉမႃးတီႈမိူင်းၵေႃးသမ်ႇၽီႇ လႄႈၵေႃႈ ၶဝ်ႈမႃးတီႈမိူင်းသႃႇဝတ်ႉထီႇ။ ပေႃးမႃးမိူင်းသႃႇဝတ်ႉထီႇယဝ်ႉၼႆၵေႃႈ မႃးထွမ်ႇ ထမ်ႇမတေႇသၼႃႇၶွင်ၽြႃးပုတ်ႉထၸဝ်ႈၵေႃႈ ၽြႃးရႃႇသီႇ 500 ၼႆႉၵေႃႈ ပဵၼ်ၽြႃးဢရႁၼ်ႇပႆသဵင်ႈသဵင်ႈ။ ဝၢႆးသေၼၼ်ႉမႃးၼႆႉၵေႃႈ သထေးသၢမ်ၵေႃႉ ဢၼ်ယူႇၼႂ်းမိူင်း ၵေႃးသမ်ႇၽီးၼၼ်ႉၼႆႉၵေႃႈ ၶဝ်ၵေႃႈ ဢဝ်သင် ဢဝ်သင် ဢဝ်ၶဝ်ႈဢဝ်ၽၵ်းၶဝ်မႃး လၢၵ်ႇလေႃႇမႃးယူႇ 500။ ပေႃးလၢၵ်ႇလေႃႇမႃး 500 ယဝ်ႉ ၶဝ်ၵေႃႈသမ်ႉမႃးၵိုတ်းတီႈဢၼ်တွၼ်ႈမႆႉၼၼ်ႉၼင်ႇၵဝ်ႇဢႃႈ။ ၽီၸိူဝ်းၼၼ်ႉၵေႃႈ သမ်ႉၽၢၼ်ႁဵတ်းပၼ်ၶဝ်ၼင်ႇၵဝ်ႇ သမ်ႉမွၵ်ႇလွင်ႈတၢင်းမၼ်းၼႆလႄႈ ၶဝ်ၵေႃႈမႃးၸွမ်းဢႃႈ ၵမ်းၼၼ်ႉ။ ပေႃးၶဝ်မႃးၸွမ်းယဝ်ႉၼႆၵေႃႈ မႃးလဵင်ႉ ၵၢပ်ႇၶဝ်ႈသွမ်းၽၵ်းသွမ်း တီႈဝတ်ႉသႃႇဝတ်ႉထီႇ ၼႂ်းၶၢဝ်းတၢင်း 15 ဝၼ်းဝႃႈ။ ပေႃးဝႃႈၶဝ်လႆႈမႃးထွမ်ႇတြႃးၽြႃးပုတ်ႉထၸဝ်ႈ ထွမ်ႇထမ်ႇမတေႇသၼႃႇယဝ်ႉၼႆၵေႃႈ ၶဝ်ၵေႃႈတွၵ်ႇပဵၼ်ၽြႃးသေႃးတႃႇပၼ်ႇပႆသဵင်ႈသဵင်ႈ။ ပေႃးပဵၼ်ၸိူင်ႉၼၼ်ၼႆ ၶဝ်ၵေႃႈၸင်ႇတေၼိမၼ်ႇတရႃႇပၼ်ၽြႃးပုတ်ႉထၸဝ်ႈဝႃႈ ဢေႃႈ ၽြႃးပုတ်ႉထၸဝ်ႈၶႃႈ မိူင်းၶႃႈၶဝ်တႄႉ ယူႇမိူင်းၵေႃးသမ်ႇၽီႇ ဢၼ်ၼႆႉၵေႃႈ ၶေႃၼိမူၼ်းတၢၼ်ႈၸဝ်ႈ ႁႂ်ႈပႆပူတ်ႇ ႁႂ်ႈပႆယူႇတီႈပုၼ်ႉ ႁႂ်ႈပႆတေႇသၼႃႇထမ်းတီႈပုၼ်ႉၽွင်ႈ။ ပုတ်ႉထၸဝ်ႈဝႃႈ မဵဝ်းဝႃႈ ႁဝ်းပဵၼ်သမၼ ႁဝ်းပဵၼ်သင်ႇၶၼၼ်ႉ ဢမ်ႇၸႂ်ႈၸၢင်ႈယူႇၸွမ်းႁေႃၸွမ်းႁိူၼ်း ၸိူၵ်ႈယူႇဢၼ်ၵတ်းၵတ်းယဵၼ်ယဵၼ်။ ဢေႃႈ ၶႃႈၶဝ်ႁူႉၶႃႈ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ ၶဝ်သၢမ်ၵေႃႉသထေးၼၼ်ႉၼႃႇ ၶဝ်ၸင်ႇတေပႆႁဵတ်းဝတ်ႉဝႆႉသၢမ်တီႈဢႃႈ ဢဝ်ၸိုဝ်ႈၶဝ်ဢွၵ်ႇ။ ပေႃးပဵၼ်ၸိူင်ႉၼၼ်ၵေႃႈ ၸင်ႇတေၼိမူၼ်းၽြႃးပုတ်ႉထၸဝ်ႈႁဝ်းၼၼ်ႉၼႃႇ ပႆယူႇတီႈမိူင်းၵေႃးသမ်ႇၽီး။ ၵေႃႈၼႆ ပေႃးပႆယူႇမိူင်းၵေႃးသမ်ႇၽီးယဝ်ႉၼႆ ၶဝ်ၵေႃႈလႆႈလွင်ႈပိၼ်ႇၼိပၢတ်ႈယူႇၵူႈဝၼ်းဝၼ်းၼႃႇ။ ၵူၺ်းၵႃႈ မီးဝၼ်းၼိုင်ႈမႃးၼႆလႄႈ ၵွပ်ႈပိူဝ်ႈသင် ၵွပ်ႈပိူဝ်ႈၼၢင်းသႃႇမဝတီႇၼၼ်ႉ ၶုၼ်မိူင်းဢုထဵၼ်းၼၼ်ႉ ၵွပ်ႈပိူဝ်ႈႁၵ်ႉမၼ်းၼၢင်းၼႆလႄႈ ပေႃး 1 ဝၼ်း 1 ဝၼ်းၼႆႉ တေပၼ်ငိုၼ်းမၼ်း တႃႇတေမႃးတႅင်ႇမွၵ်ႇယူႇၼႂ်းႁေႃၼႂ်းႁိူၼ်းမၼ်းၼၼ်ႉ ၼႂ်းဝၼ်းၼိုင်ႈၼႆႉ တေပၼ်ယူႇပႅတ်ႇၶႅၵ်ႇဝႃႈ။ ပေႃးၸိူင်ႉၼၼ် ၸင်ႇတေမီးၼၢင်းၸႂ်ႉႁွင်ႉဝႃႈ ၼၢင်းၵုၸုတရၼၼ်ႉ။ ၼၢင်းၵုၸုတရၼၼ်ႉ မၼ်းသမ်ႉပဵၼ်ၵူၼ်းပႆသိုဝ်ႉမွၵ်ႇဝႃႈ သမ်ႉၵႆႉပႆသိုဝ်ႉတီႈၼၢင်းသုမၼဝႃႈ။ ၸဝ်ႈမွၵ်ႇၼၢင်းသုမၼၼၼ်ႉ ပေႃးပႆသိုဝ်ႉၼႆ မိူဝ်ႈၵူႈပွၵ်ႈပွၵ်ႈၼႆႉ ပေႃးဝႃႈမၼ်းပႆသိုဝ်ႉၼႆႉ မၼ်းပႆသိုဝ်ႉသီႇၶႅၵ်ႇၵူၺ်းဝႃႈ။ ဢၼ်သီႇၶႅၵ်ႇၼၼ်ႉ မၼ်းဢဝ်လၵ်ႉသိူင်ဝႆႉဝႃႈ မၼ်းသိုဝ်ႉသဵင်ႈဝႃႈ။ ၵေႃႈၼႆ မၼ်းၸင်ႇတေပႆႁၼ်ၶဝ် ႁၢင်ႈႁႅၼ်းမွၵ်ႇ ႁၢင်ႈႁႅၼ်းသင် ႁၢင်ႈႁႅၼ်းၶဝ်ႈသွမ်းၽၵ်းသွမ်း ၶဝ်ႈၼမ်ႉၽူဝ်းၸၼႃႇဢႃႁၢၼ် တႃႇတေလွင်ႈသွမ်းပၼ် ၽြႃးပုတ်ႉထၸဝ်ႈလႄႈ ၽိၵ်ႉၶုသၢမ်ၼဵၼ်းၶဝ်ၼၼ်ႉ။ မၼ်းၵေႃႈၸင်ႇတေပႆႁၼ်မႃး သူႁဵတ်းသင် မိူဝ်ႈၼႆႉ ပႄႉဢမ်ႇတၼ်းလႃႈ ပႄႉသုၵ်ႉသၵ်ႉလႃႈ ဝႃႈၸိူင်ႉၼၼ်မႃး။ မိူဝ်ႈလဵဝ် ၽြႃးပုတ်ႉထၸဝ်ႈႁဝ်းၼႆႉ မႃးပိၼ်ႇၼိပၢတ်ႈ မႃးႁပ်ႉၶဝ်ႈၼမ်ႉၽူဝ်းၸၼႃႇဢႃႁၢၼ်။ မၼ်းၵေႃႈလႆႈယိၼ်းၸိူင်ႉၼႆၼႆၵေႃႈ မၼ်းၵေႃႈမီးပီတိလႄႈ ၶႂ်ႈပႆထွမ်ႇထမ်ႇမတေႇသၼႃႇၽြႃးပုတ်ႉထၸဝ်ႈဢႃႈ။ ၼၢင်းၶွၼ်ႈၸႂ်ၶွင်ၼၢင်းသႃႇမဝတီႇၼၼ်ႉ ၼၢင်းၵုၸုတရၼၼ်ႉ ပေႃးဝႃႈမၼ်းပႆထွမ်ႇထမ်ႇမတေႇသၼႃႇၶွင်ၽြႃးပုတ်ႉထၸဝ်ႈၵေႃႈ မၼ်းၵေႃႈတွၵ်ႇပဵၼ်ၽြႃးသေႃးတႃႇပၼ်ႇပႆဝႃႈ။ ၼၢင်းၵုၸုတရၼၼ်ႉၼႃႇ ပေႃးဝႃႈတွၵ်ႇပဵၼ်သေႃးတႃႇပၼ်ႇယဝ်ႉၼႆၵေႃႈ ၵမ်းၼႆႉ ငိုၼ်းတီႈဢၼ်မၼ်းလႆႈမႃးတီႈမႄႈလဵင်ႉမၼ်းပႅတ်ႇၶႅၵ်ႇၼၼ်ႉၼႃႇ မၼ်းဢဝ်သိုဝ်ႉမႃးသဵင်ႈသဵင်ႈဝႃႈ မွၵ်ႇၼႆႉ မၼ်းႁဵတ်းမိူၼ်ၵူႈပွၵ်ႈဝႃႈ။ ၵူႈပွၵ်ႈၼႆႉ မၼ်းဢဝ်လၵ်ႉသိူင်ဝႆႉသီႇၶႅၵ်ႇၼၼ်ႉၼႃႇ။ တင်းသီႇၶႅၵ်ႇၼႆႉ မၼ်းသမ်ႉသိုဝ်ႉမွၵ်ႇၼၼ်ႉၼႃႇ။ ၵမ်းၼႆႉ ဝၼ်းၼၼ်ႉ ပေႃးမႃးယဝ်ႉၼႆႉ မွၵ်ႇၼႆႉ မၼ်းၼမ်လိူဝ်သွင်ပုၼ်ႈဢႃႈလူး။ မႄႈလဵင်ႉ ၼၢင်းသႃႇမဝတီႇၼၼ်ႉ ၸင်ႇတေထၢမ်ဝႃႈ ႁဵတ်းသင်ပွၵ်ႈၼႆႉ ပေလႆႈမွၵ်ႇမႃးၼမ်ၼႆဝႃႈ။ ယင်းမိူၼ်ၵူႈပွၵ်ႈဝႃႈ ၵူႈပွၵ်ႈၼႆႉ ယင်းလႆႈၼမ်တၢၼ်ႇၼႆႉၼႆ မၼ်းၵေႃႈသမ်ႉၶိုၼ်းထၢမ်ၶွၼ်ႈၸႂ်မၼ်းၼၼ်ႉၼႃႇ။ ၼႂ်းဝၼ်းမိူဝ်ႈၼႆႉၼႆႉ ၶႃႈၼၢင်း လႆႈပႆထွမ်ႇထမ်ႇမတေႇသၼႃႇၶွင်ၽြႃးပုတ်ႉထၸဝ်ႈ မိူဝ်ႈၵူႈပွၵ်ႈပွၵ်ႈတႄႉၵေႃႈ ၶႃႈတေလၵ်ႉသိူင် တႃႇသီႇၶႅၵ်ႇတႄႉၼႆဝႃႈ။ ဢၼ်သီႇၶႅၵ်ႇၼႆႉ ၶႃႈသိုဝ်ႉမႃး ၵေႃႈပေႃးၸိူင်ႉၼၼ်ၼႃႇ မွၵ်ႇမႆႈၵေႃႈ မၼ်းၸင်ႇတေလႆႈၼမ်မိူၼ်ၸိူင်ႉၼႆၼႆဝႃႈ။ မိူဝ်ႈၼၼ်ႉၼႆႉ ၶႃႈၵႆႉလၵ်ႉသိူင်ၼႆဝႃႈ။ ၶႃႈဢမ်ႇသိုဝ်ႉမႃးသဵင်ႈၼႆဝႃႈ။ ႁဵတ်းသင်ၼႆ မိူဝ်ႈၼႆႉ မၼ်းသမ်ႉမီးၸႂ်မီးၶေႃးလႄႈ သိုဝ်ႉမႃးလႃႇ မၼ်းၵေႃႈဢမ်ႇပႅတ်ႈဢႃႈၼႃႇ။ ၵွပ်ႈပိူဝ်ႈဝႃႈ ပေႃးပဵၼ်ၽြႃးဢရိယၼၼ်ႉ မၼ်းမီးဢလူဝ်ႇသိၼ် ၵေႃႈႁွင်ႉဝႃႈ သီလဝိသုတ်ႉထိယဝ်ႉၼႃႇ မၼ်းၸၢင်ႈပႅတ်ႈလႆႈဢေႃႈ။ ဢလူဝ်ႇ တၢၼ်ႇၼၼ်ႉတၢၼ်ႇလိူဝ်ၵၼ်ၼႃႇ ထမ်းၽြႃးပုတ်ႉထၸဝ်ႈဢၼ်ဝႃႈၼၼ်ႉ မၼ်းမျၢတ်ႈပေႃးတၢၼ်ႇၼႆႉၼေႃႈ ၼႆဝႃႈ။ ၵူၼ်းၶီႈပႅတ်ႈၶီႈလႅၼ် ၵူၼ်းၶီႈလၵ်ႉၶီႈလိူတ်ႇၼႆႉ ယင်းပဵၼ်ၸႂ်လႆႈ ယင်းဝႃႈၵႂၢမ်းသိုဝ်ႈလႆႈၼႆႉ ထမ်းၽြႃးပုတ်ႉထၸဝ်ႈသွၼ်ၼႆႉ မၼ်းသွၼ်သင်ၽွင်ႈ ႁဝ်းၵေႃႈၶႂ်ႈထွမ်ႇမိူဝ်ႈၼႆဝႃႈ။ ပေႃးၶႂ်ႈထွမ်ႇၼႆႉ မၼ်း ပႆႇမၼ်းဢၢပ်ႇၼမ်ႉဢၢပ်ႇသင်ႁႂ်ႈ ႁၢင်ႈၶိူင်ႈပၼ်မၼ်းလီလီၵွၼ်ႇဝႃႈ။ ပေႃးႁၢင်ႈၶိူင်ႈႁၢင်ႈသင်ပၼ်မၼ်းလီလီယဝ်ႉၼႆၵေႃႈ သမ်ႉသိူဝ်းတီႈယူႇတီႈသုင်ပၼ်မၼ်းဝႃႈ။ မဵဝ်းဝႃႈ ဢၼ်ႁဝ်းတေႁေႃးတြႃးၼၼ်ႉ ၼင်ႈတႅမ်ႇလႆႈဝႃႈ။ တႄႉပေႃးၸိူင်ႉၼၼ် ပိူၼ်ႈတေလႆႈတင်ႈဝႆႉပဵၼ်ထမ်ႇမၢတ်ႈ ဢၼ်ႁဝ်းၼင်ႈမိူဝ်ႈလဵဝ်ၼႆႉ ႁဝ်းသွၼ်တြႃးၵၼ်ၼၼ်ႉၼႃႇ ပေႃးမၼ်းၼင်ႈပဵင်းၵၼ်လႆႈဝႃႈ ၵူၼ်းတႃႇတေသွၼ်တြႃးၼႆႉ တေလႆႈၼင်ႈသုင်လိူဝ်ၵူၼ်းဢၼ်ထွမ်ႇဝႃႈ။ ပေႃးၸိူင်ႉၼၼ်ၼႃႇ မၼ်းၵေႃႈၼင်ႈသုင်လိူဝ် ၼၢင်းသႃႇမဝတီႇ ၼၢင်းမႁႃႇတေႇဝီႇ ပဵၼ်ၵူၼ်းၸႂ်ႉၼႆႉ ၶဝ်ၵေႃႈတင်ႈၸႂ်ထွမ်ႇလီလီၵေႃႈ ပေႃးဝႃႈတြႃးဢၼ်မၼ်းလႆႈယိၼ်းသုတ်းပႆယဝ်ႉၼႆႉၵေႃႈ ၼၢင်းသႃႇမဝတီႇလႄႈ ၼၢင်းလုၵ်ႈၼွင်ႉမၼ်း 500 ၼၼ်ႉၵေႃႈ တူၵ်းပဵၼ်ၽြႃးသေႃးတႃႇပၼ်ႇပႆသဵင်ႈသဵင်ႈ။ ပေႃးဝႃႈတူၵ်းပဵၼ်ၽြႃးသေႃးတႃႇပၼ်ႇပႆသဵင်ႈသဵင်ႈယဝ်ႉၼႆႉၵေႃႈ ၶဝ်ၵေႃႈယုၵ်ႉယွင်ႈ ဢဝ်ၼၢင်းၵုၸုတရႃႇၼၼ်ႉၼႃႇ ပဵၼ်မႄႈၵေႃႉၼိုင်ႈဝႃႈ။ ဢေႃႈ ၵတ်ႉၵႃႇလႄႈ မီးမႄႈၼႆႉ မႃးဢု မႃးႁေႃးတြႃးပၼ်ၼေႃႈ၊ ပေႃးဢမ်ႇၸႂ်ႈၵေႃႈ ႁဝ်းၵေႃႈတေဢမ်ႇလႆႈႁၼ်သင်ၼႆဝႃႈ။ ပေႃးၸိူင်ႉၼၼ် ၶဝ်ၸင်ႇတေႁဵတ်းၸိူင်ႉ ၶႂ်ႈႁၼ်ၽြႃးပုတ်ႉထၸဝ်ႈၼႃႇဝႃႈ ၵမ်းၼႆႉ။ ၵွပ်ႈပိူဝ်ႈဝႃႈ ပဵၼ်ၼၢင်းမႁႃႇတေႇဝီႇ ယူႇၼႂ်းႁေႃၼႆႉ မၼ်းငၢႆႈငၢႆႈလူး။ တီႈယွၼ်းတီႈၶုၼ်ႁေႃၶမ်းၵေႃႈ ၶုၼ်ႁေႃၶမ်းၵေႃႈ ယင်းပႆႇယုမ်ႇၽြႃးပုတ်ႉထၸဝ်ႈတူၺ်းၼႃႇ၊ ယင်းပႆႇမီးၸႂ်သတ်ႉထႃးတူၺ်းၼႃႇ။ ပေႃးၸိူင်ႉၼၼ် တေလႆႈႁဵတ်းၸိူင်ႉႁိုဝ်ၼႆ မၼ်းၸင်ႇတေ ပေႃးပဵၼ်ၸိူင်ႉၼၼ်ၵေႃႈ ႁႂ်ႈတႅင်းႁူးပွင်ဝႆႉလႄႈ ၼႆဝႃႈ။ ပေႃးဝႃႈ ၽြႃးပုတ်ႉထၸဝ်ႈမႃး ၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၢၼ်ႇၶဝ်မႃးၼႆၵေႃႈ တူၺ်းၼႂ်းႁူးပွင်ဝႆႉဝႃႈ၊ တေပႆတူၺ်းသိုဝ်ႈၼႃႈသိုဝ်ႈတႃဢမ်ႇလႆႈဝႃႈ။ ပေႃးဢမ်ႇၸႂ်ႈၼႆ ပေႃးပႆႁဵတ်းၸိူင်ႉၼၼ်ၼႆ ၵူဝ်ၶုၼ်ႁေႃၶမ်းၸႂ်လမ်ၼၼ်ႉၼႃႇ။ မဵဝ်းၶုၼ်ၼႆႉ ပေႃးၶဝ်ၸႂ်လမ်ၼႆ ၶဝ်ႁဵတ်းလႆႈၵူႈမဵဝ်းလူး။ ပေႃးပဵၼ်ၸိူင်ႉၼၼ် ၶဝ်ၸင်ႇတေ ႁႂ်ႈၼၢင်းၵုၸုတရႃႇၼၼ်ႉၼႃႇ ႁႂ်ႈပႆထွမ်ႇတြႃးမႃးၵူႈဝၼ်းဝႃႈ၊ လႆႈထွမ်ႇတြႃးသင်ဝၼ်းၼႆၵေႃႈ ႁႂ်ႈဢဝ်မႃးၶႆႇၼႄၶဝ်ၽွင်ႈဝႃႈ။ မၼ်းၵေႃႈပႆၵူႈဝၼ်းၼႆႉ ပေႃးဝႃႈပႆထွမ်ႇတြႃး ထမ်ႇမတေႇသၼႃႇၶွင်ၽြႃးပုတ်ႉထၸဝ်ႈၼႆႉၵေႃႈ သမ်ႉၶိုၼ်းဢဝ်ပွၵ်ႈမႃး ႁေႃးတေႇသၼႃႇပၼ်ၼၢင်းသႃႇမဝတီႇၶဝ်။ မၼ်းၵေႃႈပေႃးပဵၼ်ထမ်ႇမၵတိၵၼၼ်ႉၼႃႇ၊ ပဵၼ်ၽူႈဢၼ်ႁူႉလွင်ႈတႆပိတၵ။ ၽြႃးပုတ်ႉထၸဝ်ႈႁဝ်းယုၵ်ႉယွင်ႈၼေႃႈ ၼၢင်းၵုၸုတရႃႇၼၼ်ႉ။ ပေႃးပဵၼ်ၸိူင်ႉၼၼ်ၼႆႉ ၵမ်းၼႆႉ ပေႃးဝႃႈ ၼၢင်းမၵၼ်ႇတီႇ မၼ်းၵေႃႈသမ်ႉပဵၼ်ၼၢင်းမႁႃႇတေႇဝီႇၵေႃႉၼိုင်ႈၼႃႇ၊ မၼ်းသမ်ႉဝႆႉၸႂ် ၶဵၼ်ယၢၼ်သူးတွင်းၽြႃးပုတ်ႉထၸဝ်ႈ တေႃႇၼင်ႇမိူဝ်ႈၽြႃးပုတ်ႉထၸဝ်ႈႁဝ်းၶဝ်ႈမႃးၼႂ်းမိူင်းၵေႃးသမ်ႇၽီႇၼၼ်ႉၼႃႇ၊ ၵွပ်ႈပိူဝ်ႈဝႃႈ မၼ်းၶႂ်ႈႁႂ်ႈၽြႃးပုတ်ႉထၸဝ်ႈႁဝ်းၶဝ်ႈမႃးၼၼ်ႉၼႆႉ မၼ်းၸင်ႇလႆႈၸၢင်ႈၶွၼ်ႈၶဝ် ၸၢင်ႈၶွၼ်ႈႁၢႆႉ ၶွၼ်ႈမေႃလႃမေႃဝႃႈၼၼ်ႉၼႃႇ။ ဢၼ်ႁူဝ်သိပ်းႁူဝ်ပၢၵ်ႇမၼ်းၼၼ်ႉၼႃႇ။ ပေႃးၽြႃးပုတ်ႉထၸဝ်ႈႁဝ်းပႆတၢင်းလႂ်ၵေႃႈ ပႆႁႃလႃႁႃဝႃႈ တိၵ်းတိၵ်းဝႃႈ ဢၢႆႈႁူဝ်လွမ် ဢၢႆႈၶေႃပိူၼ်ႈၵိၼ် ဢမ်ႇႁဵတ်းၵၢၼ် တီႈၼႆႈ လႃႇဢမ်ႇၸိုဝ်ႈဢမ်ႇၸႂ်ႈၼၼ်ႉၼႃႇ။ ဢၼ်ၼႆႉၵေႃႈ မၼ်းပဵၼ်ၽႅၼ်ၵၢၼ်ၶွင်မၵၼ်ႇတီႇဢႃႈၼႃႇ၊ ၼၢင်းမႁႃႇတေႇဝီႇမၵၼ်ႇတီႇဢႃႈ။ ပုတ်ႉထၸဝ်ႈႁဝ်းၵေႃႈ ဢမ်ႇတၵ်ႉသဵင်၊ လႃႇၸိုဝ်ႈၵေႃႈ ဢမ်ႇတၵ်ႉသဵင်။ ၸဝ်ႈဢႃႇၼၼ်ႇတႃႇတေဝႃႈ ဢလူဝ်း ၽြႃးပုတ်ႉထၸဝ်ႈ ပိူၼ်ႈလႃႇႁဝ်း ပေႃးတၼ်းၼႆႉၵေႃႈ တီႈဢိုၼ်ႇၼႆႉ ဢမ်ႇမီးႁႃႉ၊ ႁဝ်းပႆတီႈဢိုၼ်ႇၼႆႉလူး ဝႃႈပေႃးတၼ်းၼႆႉ တၼ်းလိူဝ်ၼႆႉ။ ၽြႃးပုတ်ႉထၸဝ်ႈဝႃႈ ပေႃးတီႈပုၼ်ႉပိူၼ်ႈလႃႇယဝ်ႉ မၼ်းသမ်ႉတေႁဵတ်းၸိူင်ႉႁိုဝ်၊ ၵေႃႈၶၢႆႉပႆထႅင်ႈမိူင်းဢိူဝ်ႈ။ ပေႃးမိူင်းၼိုင်ႈလႃႇယဝ်ႉ ပိူၼ်ႈသမ်ႉတေႁဵတ်းၸိူင်ႉႁိုဝ်၊ ၵေႃႈၶၢႆႉပႆတိၵ်းတိၵ်းဢိူဝ်ႈ။ ပေႃးၸိူင်ႉၼႆ မၼ်းယဝ်ႉႁဵတ်းပွၵ်ႈဢႃႈ ၼႆဝႃႈ။ မၼ်းၵိူတ်ႇတီႈလႂ်ၵေႃႈ ႁႂ်ႈမၼ်းသုတ်းတီႈၼၼ်ႈဝႃႈ။ မၼ်းလႃႇၵေႃႈ မၼ်းပူၼ်ႉ 7 ဝၼ်းဝႃႈ၊ ပေႃး 7 ဝၼ်းၵေႃႈ ၵိုတ်းဢႃႈဝႃႈ။ ၵေႃႈသမ်ႉပဵၼ်ၸိူင်ႉၼၼ်တႄႉ။ ပေႃးထိုင်တီႈ 7 ဝၼ်းမႃးယဝ်ႉၵေႃႈ ၵိုတ်းပႅတ်ႈဢႃႈ၊ ၶဝ်ၵေႃႈဢမ်ႇၸၢင်ႈလႃႇ။ ပေႃးၸိူင်ႉၼၼ်ၼႃႇ ႁဵတ်းထိုင်တၢၼ်ႇၼၼ်ႉၼႃႇ ၼၢင်းမၵၼ်ႇတီႇၵေႃႈ ပိူဝ်ႈပုတ်ႉထၸဝ်ႈႁဝ်းလႆႈဝႃႈႁင်းမၼ်းဝႆႉ။ ၽြႃးပုတ်ႉထၸဝ်ႈႁူႉဝႃႈ ပေႃးဝႃႈမၼ်းတေၸႂ်လမ် ၽြႃးပုတ်ႉထၸဝ်ႈႁူႉယူႇ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈၶႂ်ႈႁၼ်ပေႃႈ ၶႂ်ႈႁႂ်ႈပေႃႈႁႂ်ႈမႄႈၶဝ်ၼၼ်ႉၼႃႇ လႆႈတြႃးၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ၽွၼ်းလီမၼ်းၼႆႉ ၼမ်လိူဝ်သေၽွၼ်းၸႃႉလႄႈ ၽြႃးပုတ်ႉထၸဝ်ႈၵေႃႈ မၢင်မဵဝ်းၵေႃႈဝႃႈ ဢၼ်ပိူၼ်ႈဢမ်ႇထုၵ်ႇၸႂ်ၵေႃႈမီး။ ၵူၺ်းၵႃႈ ပေႃးဝႃႈမၼ်းတေပဵၼ်ၽယႃႇၸၼၵေႃႈ ၵႃႈၵႃႈတေလႆႈလၢတ်ႈဝႃႈ ဢၼ်ၼႆႉၵေႃႈ မၼ်းမီးလွင်ႈတၢင်းမၼ်းၵေႃႈဝႃႈ။ ပေႃးပဵၼ်ၸိူင်ႉၼၼ် ၼၢင်းမၵၼ်ႇတီႇၼႆႉ ၸင်ႇလႆႈမႃးႁၼ်တီႈႁေႃ ၼၢင်းသႃႇမဝတီႇၼၼ်ႉၼႃႇ မီးႁူးဝႆႉၼႆ မၼ်းၵေႃႈမႃးထၢမ်ဝႃႈ ဢၼ်ၼႆႉပဵၼ်ႁူးသင်ၼႆဝႃႈ။ ဢၼ်ၼႆႉႁူး ဢၼ်ၼႆႉၼႆႉ ပေႃးဝႃႈၽြႃးပုတ်ႉထၸဝ်ႈမႃးၼႆႉ ႁဝ်းလႆႈႁၼ်ၼႆ ၵွပ်ႈပိူဝ်ႈမၼ်းပႆႇယၢမ်ႈႁၼ်ၽြႃးပုတ်ႉထၸဝ်ႈ တေႃႇၼႃႈတေႃႇတႃႁႂ်ႈပွၵ်ႈဝႃႈ။ ပေႃးဢမ်ႇလႆႈၶႂၢင်ႉၶုၼ်ႁေႃၶမ်းၵေႃႈ ဢမ်ႇၸၢင်ႈႁႃၼၼ်ႉၼႃႇ။ မဵဝ်းပဵၼ်ၼၢင်းယိင်းလူး မၼ်းယၢပ်ႇဢႃႈ။ ပေႃးပဵၼ်ၸိူင်ႉၼၼ်ၼႆလႄႈ ဝၢႆးလင်ၼၼ်ႉမႃးၼႆႉ ၶဝ်ၸင်ႇတေပၢင်ဢဝ်ၸဝ်ႈဢႃႇၼၼ်ႇတႃႇၼၼ်ႉ မႃးႁေႃးတြႃးၼႂ်းႁေႃသေႇသေႇ ဝၢႆးၼၼ်ႉမႃး ၸဝ်ႈဢႃႇၼၼ်ႇတႃႇၼၼ်ႉ။ ၵမ်းၼႆႉၵေႃႈ မၼ်းၸင်ႇတေဢဝ်ဢၼ်ၶဝ်လႆႈတႅင်ႈႁူးပွင်ၼႆႉ လၵ်ႉတူၺ်းၽြႃးၸဝ်ႈၼၼ်ႉၼႃႇ ဢဝ်ပႆလၢတ်ႈၶႆႈၼႄ ၶုၼ်ႁေႃၶမ်းဢုတဵၼ်းၼၼ်ႉ ၼႂ်းမိူင်းၵေႃးသမ်ႇၽီႇၼၼ်ႉ။ ၶုၼ်ႁေႃၶမ်းၵေႃႈ မၼ်းၵေႃႈဢမ်ႇတၵ်ႉသဵင် ၶွင်ဝႃႈမၼ်းႁၵ်ႉၼၢင်းသႃႇမဝတီႇၼႃႇလိူဝ်ပိူၼ်ႈၼေႃႈ မၼ်းၵေႃႈဢမ်ႇတၵ်ႉသဵင်။ ပေႃးဝႃႈမၼ်းတၵ်ႉသဵင်ယဝ်ႉၼႆၵေႃႈ တေႁဵတ်းၸိူင်ႉႁိုဝ် ၼင်ႇႁိုဝ်လႄႈ ၶုၼ်ႁေႃၶမ်းၼႆႉ တေၸင်းၼၢင်းသႃႇမဝတီႇၼၼ်ႉ တေလႆႈလိုပ်ႈၶပ်ႉၽြႃးပုတ်ႉထၸဝ်ႈၼၼ်ႉ မၼ်းၵေႃႈၸင်ႇတေသင်ႇပႆတီႈလုင်းမၼ်း ဢၼ်ႁွင်ႉၸိုဝ်ႈဝႃႈ ၸုရမၵၼ်ႇတီႇၼၼ်ႉ ႁႂ်ႈဢဝ်ၵႆႇပႅၼ်မႃးသီႇတူဝ်ဝႃႈ။ ပေႃးဢဝ်ၵႆႇပႅၼ်မႃးသီႇတူဝ်ၼႆႉ တႃႇတေၵပ်းလဝ်ႈၵပ်းၵႅမ်ႈၶွင်ၶုၼ်ႁေႃၶမ်းၼၼ်ႉၼႃႇ။ ၵႆႇသီႇတူဝ်ၼႆႉ လိူဝ်သေၼၢင်း သႃႇမဝလီၵႂႃႇ တီႈႁိုဝ်မၼ်းႁဵတ်းဝႃႈ တီႈႁိုဝ်မၼ်းႁဵတ်းမိုဝ်းၼၼ်ႉၼႃႇ။ ပေႃးဢဝ်မႃးယဝ်ႉၼႆႉ မၼ်းသမ်ႉပဵၼ်ၵႆႇမၼ်းတၢႆ။ ပေႃးဝႃႈပဵၼ်ၵႆႇမၼ်းတၢႆၼႆႉ မၼ်းႁဵတ်းၼၼ်ႉၼႃႇ။ ၶွင်ၶဝ်ပဵၼ်ၽြႃးဢရိယႃႉၼႆႉ မၼ်းၽိတ်းသိၼ်ဢဝ်လူး။ ပႃႇၼႃႇတိပႃႇတႃႇၼႆႉ မၼ်းမီးဢဝ်ၼႃႇ။ ဢဝ်ဢသၢၵ်ႈသၢႆၸႂ်ပိူၼ်ႈတၢႆၼႆႉ မၼ်းႁဵတ်းလူး။ မၼ်းႁဵတ်းၼႆဝႃႇ။ မၼ်းႁဵတ်းၼႆဝႃႇ။ မၼ်းၸႂ်ႈ မဵဝ်းႁဝ်းႁဵတ်းၼႆဝႃႇ။ မဵဝ်းမၼ်းယင်းတိုၵ်ႉမီးဢသၢၵ်ႈဢဝ်ၼႆ ႁဝ်းဢဝ်တူဝ်ၸႂ်တၢႆပိူၼ်ႈလႆႈၼႆဝႃႇ။ ၵမ်းၼႆႉ ထႅင်ႈပွၵ်ႈၼိုင်ႈသမ်ႉ ဢဝ်ၵႆႇတီႈဢၼ်တၢႆဢဝ်။ ၽႅၼ်ၵၢၼ်မၼ်းသမ်ႉပဵၼ်ႁိုဝ်ၼႆ ဢဝ်ၵႆႇတီႈဢၼ်တၢႆၼၼ်ႉၼႃႇ ႁႂ်ႈဢဝ်လဵင်ႉလူလုမ်းလႃးၽြႃးပုတ်ႉထၸဝ်ႈဝႃႈ။ ၵွပ်ႈပိူဝ်ႈဝႃႈ ၵႆႇမၼ်းတၢႆၼႃႇ ၼၢင်းသႃႇမဝလီၵေႃႈ ၸူမ်းႁႂ်ႈလႆႈႁဵတ်းဝႃႈ။ တႃႇတေၵၢပ်ႈသွမ်းပၼ်ၽြႃးပုတ်ႉထၸဝ်ႈၼႃႇ။ ဢၼ်ၼႆႉၵေႃႈ ဢဝ်ၵႂၢမ်းမၼ်းၼႆႉ ပႆလဝ်ႈတေႃႇထိုင် ၶုၼ်ႁေႃၶမ်းဢုထဵၼ်းၼႃႇ။ ၼႂ်းၸႂ်မၼ်းၵေႃႈ ၶႆႈၸႂ်လမ်မႃးဢီးလႄႈ ၵူၺ်းၵႃႈ မၼ်းၵေႃႈဢမ်ႇလၢတ်ႈသင်၊ မၼ်းၵေႃႈဢမ်ႇဝႃႈသင်၊ မၼ်းၵေႃႈ ၵူၺ်းၵႃႈ ပေႃး 7 ဝၼ်း 7 ဝၼ်းၼၼ်ႉ ၶုၼ်ႁေႃၶမ်းဢုထဵၼ်းၼႆႉ မၼ်းတေပႆၼိုင်ႈႁေႃ ၼိုင်ႈႁေႃဝႃႈ။ ၼၢင်းမႁႃႇတေႇဝီႇမၼ်းသၢမ်ၵေႃႉၼႃႇ။ ထိုင်ပွၵ်ႈၼိုင်ႈမႃးၼႆႉၼႃႇ ၼႂ်း 7 ဝၼ်းၼႆႉ မၼ်းသမ်ႉတေမႃးတီႈ ၼၢင်းသႃႇမဝလီဢႃႉ တေမႃးၼွၼ်းယူႇ 7 ဝၼ်း။ ပေႃးမႃးၼွၼ်း 7 ဝၼ်းယဝ်ႉၼႆၵေႃႈ ၼၢင်းမႃႇၵၼ်ႇတီႇၼႃႇ ၸင်ႇတေမွၵ်ႇလုင်းမၼ်းဝႃႈ မိူဝ်ႈလဵဝ်ၼႆႉ မၼ်းၵေႃႈသင်ႇလုင်းမၼ်းၼႆႉလႄႈ ဢဝ်ငူးႁဝ်ႇဢႃႉ ဢဝ်ၵွင်ႈမၼ်းဢွၵ်ႇမူတ်းဢႃႉ ၶင်မၼ်းဝႆႉမွၵ်ႈ 3 ဝၼ်းဝႃႈ။ ယဝ်ႉၵေႃႈ ငူးႁဝ်ႇၼၼ်ႉ ဢဝ်ဝႆႉတီႈမွၵ်ႇ ဢဝ်ပႆလၵ်ႉသိူင်ႇဝႆႉတီႈႁူဝ်ၼွၼ်း ၼၢင်းသႃႇမဝလီၼၼ်ႉ။ မၼ်းၸင်ႇတေမွၵ်ႇပၼ်တီႈၽူဝ် ၸဝ်ႈၽူဝ် ၶုၼ်ႁေႃၶမ်းဢုထဵၼ်းၼၼ်ႉဝႃႈ ၶမ်ႈၶိုၼ်း မိူဝ်ႈဝႃးၼႆႉ ၶႃႈၼၢင်းၽၼ်ပေႃးလီ ၸဝ်ႈပီႈၼႆဝႃႈ။ ၵူဝ်ၸဝ်ႈပီႈႁဝ်း ၸၢင်ႈမီးၽေးမီးၽႆးဝႃႈ။ ဢမ်ႇပေႃးလီပႆဢိူဝ်ႈ ဢမ်ႇပေႃးလီပႆၼွၼ်းယဝ်ႉ တီႈႁေႃၼၢင်းသႃႇမဝလီၼၼ်ႉၼႆ။ ၽူဝ်မၼ်းၵေႃႈဢမ်ႇယုမ်ႇၼၼ်ႉၼႃႇ။ ၶွင်ၶဝ်ၽႅၼ်ၵၢၼ်ဝႆႉယဝ်ႉလူး။ မၼ်းၵေႃႈပႆၼၼ်ႉၼႃႇ။ ပေႃးထိုင် 7 ဝၼ်းယဝ်ႉၵေႃႈ တီႈၼႂ်း 7 ဝၼ်း 7 ဝၼ်းၵေႃႈ ပေႃးပႆယဝ်ႉၼႆၵေႃႈ ပေႃးပႆပိုတ်ႇမွၵ်ႇယဝ်ႉၼႆၵေႃႈ ငူးႁဝ်ႇၼႆႉဢွၵ်ႇမႃးလူး။ ဢဝ်ၶုၼ်ႁေႃၶမ်းမၼ်းတူၵ်းၸႂ်ဢႃႉ။ ပေႃးတူၵ်းၸႂ်ၵေႃႈ ႁိူဝ်ႉ ၶႃႈၼၢင်းဝႃႈၼၼ်ႉၼႃႇ ၼႆဝႃႈ။ ၼၢင်းသႃႇမဝလီၼၼ်ႉၼႃႇ မၼ်းၸင်းၸဝ်ႈႁဝ်း မၼ်းၶႂ်ႈႁႂ်ႈၸဝ်ႈႁဝ်းတၢႆဢႃႉၼႆ။ ၸဝ်ႈဢမ်ႇယုမ်ႇၶႃႈလူး ၼႆဝႃႈ။ မၼ်းၵေႃႈၸႂ်လမ် မၼ်းၵေႃႈ ၶဝ်ယၢပ်ႇၼၢင်းသႃႇမဝလီလႄႈ ၵူၼ်းမၼ်း 500 ၼၼ်ႉ ဢဝ်ပႆမတ်ႉဝႆႉ ၼႂ်းၵၢင်ပၢင် ယဝ်ႉၵေႃႈ ဢဝ်ပိုင်ႈၵၢင်ၼၼ်ႉ ယိင်းဝႃႈ။ ၵမ်းၼႆႉ ၼၢင်းသႃႇမဝလီလႄႈ ဢၼ်ၸုမ်းလုၵ်ႈၼွင်ႉမၼ်း 500 ၼၼ်ႉ ယႃႇပေဝႆႉၶဵၼ်တေႃႇၶဝ် မီးၸႂ်မဵတ်ႉတႃႇတေႃႇၶဝ် ၶဝ်ဢမ်ႇႁူႉသင်ၵေႃႈ ပွႆႇၶဝ်ဢေႃႈ။ ၶုၼ်ႁေႃၶမ်းၵေႃႈလီဢႃႉ ယႃႇပေပႆမီးၸႂ်ၵဵတ်ႇၸႂ်ၸႃႉတေႃႇၶဝ် ႁႂ်ႈမီးၸႂ်မဵတ်ႉတႃႇႁႂ်ႈၶဝ် ယႃႇပေမီးၸႂ်လမ်ၸႂ်ၵမ်ႇပၼ်ၶဝ်လႄႈ ၼၢင်းမႃႇၵၼ်ႇတီႇၼၼ်ႉၵေႃႈ မိူၼ်ၵၼ်ၼႃႇ။ ၵမ်းၼႆႉ ပိုင်ႈၵၢင်တီႈၶဝ်ယိင်းပႆၼၼ်ႉၼႆႉ မၼ်းတိူဝ်ႉဝႃႈ ပိုင်ႈၵၢင်ဢၼ်ဝႃႈၼၼ်ႉ ပေႃးယိင်းပႆၼႆႉ ႁိၼ်ယင်းတႅၵ်ႇဝႃႈ။ ဢၼ်ၼႆႉ သမ်ႉပွၵ်ႈမႃးႁႃၶဝ်ၶိုၼ်းတိၵ်းတိၵ်းဝႃႈ ပေႃးယိင်းပႆ။ ပေႃးၵူဝ်လႄႈ မႃးၶုပ်ႉၶဝ်ဝႆႉ။ ၼၢင်းသႃႇမဝလီဝႃႈ ၼၢင်းပဵၼ်ႁိုဝ်ၵေႃႈ ယွၼ်းၶႂၢင်ႉဢႃႈ ၽိတ်းပႆယဝ်ႉဢႃႈ ၼႆဝႃႈ။ ႁႂ်ႈၶႂၢင်ႉပၼ်ဢိတ်းၼိုင်ႈ ၼႆဝႃႈ။ မၼ်းလႆႈၼႃႇ ၼႆ တီႈမႃးယွၼ်းတီႈၶႃႈၼၢင်းၼႆႉ။ ပေႃႈၶႃႈၼၢင်းမီးယူႇ ၼႆဝႃႈ။ ပေႃႈၼၢင်းသမ်ႉပဵၼ်ၽႂ် ပဵၼ်ၽြႃးပုတ်ႉထၸဝ်ႈ ၼႆဝႃႈ။ ပေႃးၽြႃးပုတ်ႉထၸဝ်ႈပၼ်ၶႂၢင်ႉၵေႃႈ ၶႃႈၵေႃႈဢမ်ႇပဵၼ်သင်ၼႆ ၶႃႈၵေႃႈတေပၼ်ၶႂၢင်ႉဢဝ်ၼႆ ဢဝ်ၽြႃးပုတ်ႉထၸဝ်ႈဝႃႈၼႆ။ ဝၢႆးလင်ၼၼ်ႉမႃးၼႆႉၵေႃႈ မၼ်းၵိုတ်းၽိတ်းလႆႈလႄႈ ပႆၶေႃၵၼ်ႇတေႃးသူမ်းမႃး ၽြႃးပုတ်ႉထၸဝ်ႈ မၼ်းၵေႃႈလႆႈထွမ်ႇထမ်ႇမတေႇသၼႃႇၶွင်ၽြႃးပုတ်ႉထၸဝ်ႈလႆႈလႄႈ မၼ်းၵေႃႈယုမ်ႇယမ် ၶေႃႈသင်ႇၵႂၢမ်းသွၼ်ၶွင်ၽြႃးပုတ်ႉထၸဝ်ႈပႆ ၶုၼ်ႁေႃၶမ်းဢုထဵၼ်းၼၼ်ႉ။ ပေႃးၸိူင်ႉၼၼ် ၸဝ်ႈဢႃႇၼၼ်ႇတႃႇၼႆႉ မၼ်းၵေႃႈလႆႈၵႆႉဢႃႉ ၶဝ်ၸင်ႇတေယွၼ်းၶႂၢင်ႉၸဝ်ႈဢႃႇၼၼ်ႇတႃႇၼႆႉ ႁႂ်ႈၵူႈပွၵ်ႈတႄႉ။ မိူဝ်ႈၼၼ်ႉၼႃႇ ၼၢင်းသႃႇမဝလီၼၼ်ႉၼႃႇ ၸင်ႇတေလႆႈႁၼ်ၽြႃးပုတ်ႉထၸဝ်ႈ တေႃႇၼႃႈတေႃႇတႃ။ သမ်ႉႁၼ်ယဝ်ႉ ဢမ်ႇၵႃးၼႆႉ သမ်ႉလႆႈပၢင်းဢဝ်ၸဝ်ႈဢႃႇၼၼ်ႇတႃႇၼၼ်ႉ လႆႈမႃးႁေႃးတေႇသၼႃႇထမ်းထႅင်ႈ။ ၵမ်းၼႆႉ မၼ်းၸင်ႇတေယွၵ်ႇၽႃႈမႆၶမ်းၼၼ်ႉၼႃႇ ပၼ်ၼၢင်းမႁႃႇတေႇဝီႇလႄႈ ၸုမ်းၼၢင်းၶဝ်ၼၼ်ႉ 500 ၼၼ်ႉ ၼၢင်းၶုၼ်ႁေႃၶမ်းဢုထဵၼ်းၼၼ်ႉ။ ပေႃးဝႃႈ ၸဝ်ႈဢႃႇၼၼ်ႇတႃႇမႃးႁေႃးတြႃးပၼ်ၶဝ်ယဝ်ႉၼႆၵေႃႈ ၶဝ်ၵေႃႈဢဝ်ယုၵ်ႉလူပၼ်ပႆသဵင်ႈသဵင်ႈဝႃႈ။ ၵမ်းၼႆႉ ၶုၼ်ႁေႃၶမ်းသမ်ႉႁူႉဝႃႈ ယင်းၼႆ တူႈၽႃႇမီးတွၼ်ႈလဵဝ်ၵၼ်ၼႆႉ ယင်းပေႉဢဝ် ပေႃးထိုင်မိူဝ်ႈပွႆးၼႃႇၶၢတ်ႈမႃးၼၼ်ႉ ၶဝ်လူဝ်ႇၼုင်ႈလူး။ ၵမ်းၼႆႉ ပေႃးမႃးတူၺ်းၶဝ်ဢမ်ႇၼုင်ႈၼႃႇ၊ ပေႃးၶဝ်ဢမ်ႇၼုင်ႈၵေႃႈ ၶုၼ်ႁေႃၶမ်းၸႂ်လမ် ၶဝ်ပႆႁဵတ်းသင်ဢႃႈ ထၢၼ်ႇၼမ်ပေႃးတၼ်းၼႆႉတၼ်းလိူဝ် မၼ်းၵေႃႈဢမ်ႇပေႃးၸႂ်လႄႈ ၶဝ်ႈပႆႁႃၸဝ်ႈဢႃႇၼၼ်ႇတႃႇဝႃႈ။ ၽႃႈတီႈဢၼ်လူမႃးၼႆႉ ၸဝ်ႈဢဝ်ပႆႁဵတ်းသင်ဢႃႈ၊ ဢဝ်မႃးပဵၼ် 500။ ဢဝ်ပႆႁႂ်ႈတီႈဢၼ် တူႇၽႃႇသင်ႇၶ ၸဝ်ႈသင်ႇၶၶဝ် တီႈဢၼ်ၽႃႈၶဝ်ယွၵ်း ၽႃႈၶဝ်သိၵ်ႇဢၼ်ၼေႃႈ ၶဝ်မီးၼုင်ႈ ဢဝ်ပႆႁႂ်ႈၶဝ်။ ဢၼ်ၽႃႈသိၵ်ႇၽႃႈယွၵ်းၼၼ်ႉၼေႃႈ သမ်ႉဢဝ်ပႆႁဵတ်းသင်ၼႆဝႃႇ၊ ဢဝ်ပႆႁဵတ်းၽႃႈၵင်ႈဝႃႇ။ ဢၼ်ၽႃႈၵင်ႈဢၼ်ၵဝ်ႇၼၼ်ႉၼေႃႈ သမ်ႉဢဝ်မႃးႁဵတ်းသင်ၼႆ ဢဝ်မႃးႁဵတ်းၽႃႈသိူဝ်ဝႃႇ။ ၽႃႈသိူဝ်ဢၼ်ၵဝ်ႇ သမ်ႉဢဝ်မႃးႁဵတ်းသင်ၼႆ ဢဝ်မႃးႁဵတ်းၽႃႈၸႅတ်ႈတိၼ်ဝႃႇ။ ၽႃႈၸႅတ်ႈတိၼ်ၼၼ်ႉၼေႃႈ သမ်ႉဢဝ်ပႆႁဵတ်းသင်ဝႃႇ၊ ဢဝ်ပႆသပ်းသပ်းယွႆႇယွႆႇလႄႈ ဢဝ်သႂ်ႇလိၼ်ၼႆႉ ႁဵတ်းႁိူၼ်းဝႃႇ၊ ႁဵတ်းတီႈယူႇၵုတီႇၼၼ်ႉၼႃႇ။ ၶုၼ်ႁေႃၶမ်းထၢင်ႇဝႃႈ တေမႃးဢဝ်ၶိုၼ်းၼႆ သမ်ႉလႆႈတၢၼ်းထႅင်ႈ 500 ဝႃႇ။ ဢၼ်ၼႆႉ ၶဝ်ဝႃႈၵပ်းၵၢႆႇလူၺ်ႈလွင်ႈ ၽႃႈသင်ႇၵၢၼ်းၼၼ်ႉၼႃႇ။ ပေႃးမၼ်းၵဝ်ႇမၼ်းသင်ၼႆၵေႃႈ မၼ်းဢဝ်ၸႂ်ႉလၢႆလၢႆတီႈလၢႆတၢင်းယူႇ။ မၼ်းပဵၼ်ၸိူင်ႉၼၼ်ၵႃႈ လွင်ႈတီႈပႆတီႈမႃး လွင်ႈၽႃႈသင်ႇၶၼႃႇ။ ၵမ်းၼႆႉ ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ ၼၢင်းမၵၼ်ႇတီႇၼႆႉၵေႃႈ မၼ်းပေႃးၸႂ်ဢႃႉ မၼ်းၵေႃႈၶိုင်ၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်လႄႈ ၼၢင်းသႃႇမဝတီႇၼၼ်ႉၼႃႇ ၼင်ႇႁိုဝ်လႄႈ မၼ်းတေပေႉၽြႃးပုတ်ႉထၸဝ်ႈ ၼင်ႇႁိုဝ်လႄႈ ၼၢင်းသႃႇမဝတီႇၼၼ်ႉၼႃႇ တေတၢႆ တေတၢင်ႇဢၽိတ်ႈမၼ်းၼႆႉ မၼ်းၵေႃႈႁဵတ်းၵူႈၸိူဝ်ႉၵူႈလွင်ႈၵေႃႈ ဢမ်ႇပဵၼ်။ ၵမ်းၼႆႉ ထိုင်တီႈဝၼ်းၼိုင်ႈမႃးၼႆႉ ၶုၼ်ႁေႃၶမ်းဢုထဵၼ်းၼၼ်ႉ သမ်ႉဢွၵ်ႇဝၢၼ်ႈဢွၵ်ႇမိူင်းပႆ။ ၵမ်းၼႆႉၵေႃႈ ၶဝ်သမ်ႉယူႇတၢင်းၼႂ်းသဵင်ႈသဵင်ႈဝႃႈ ၼႂ်းႁေႃၶဝ်ၼၼ်ႉ ၸင်ႇတေဢဝ်ၼမ်ႉမၼ်းႁွတ်ႈဢႄႈ ဢဝ်လူသုမ်ဢႄႈလႄႈ ဢဝ်ၾႆးၸုတ်ႇဝႃႈ။ ပေႃးၾႆးၸုတ်ႇၽဝ်ၵေႃႈ ၶဝ် 500 ၼႆႉ တၢႆမူတ်းမူတ်း။ ၼၢင်းသႃႇမဝတီႇဢႄႈ ထိုင်ၼၢင်းၸုမ်ႈဢွၼ်ႇၶဝ် 500 ၶဝ်ၵေႃႈ ဢမ်ႇမီးၸႂ်လမ်ၸႂ်ၵမ်။ ပေႃးဝႃႈၶဝ်တၢႆပႆ မၢင်ၵေႃႉၵေႃႈ မၼ်းၵေႃႈပဵၼ်ၽြႃးသေႃးတႃႇပၼ်ႇဝႆႉယဝ်ႉလူး။ မၢင်ၵေႃႉၵေႃႈ တူၺ်းတြႃးပႆၵေႃႈ ပဵၼ်သၵတႃႇၶႃႇမိၵေႃႈမီး ပဵၼ်ဢၼႃႇၶႃႇမိၵေႃႈမီး။ ယဝ်ႉၵေႃႈ ၶဝ်ၵေႃႈတၢႆပႆသဵင်ႈသဵင်ႈဝႃႈ ၼႂ်း 500 ၼႃႇ။ ၶုၼ်ႁေႃၶမ်းၼႆႉ ဢလူဝ်း ၸဵပ်းၸႂ်ၼႃႇဝႃႈ ၸႂ်ဢမ်ႇလီသေတူဝ်။ ပေႃးမၼ်းတေထၢမ်တေဝႃႈ သိုဝ်ႈသိုဝ်ႈယူဝ်းယူဝ်းၼႆၵေႃႈ မၼ်းတေဢမ်ႇယၢပ်ႇလႆႈၶွၼ်ႈႁႅတ်းမၼ်းၼၼ်ႉၼႃႇ။ မၼ်းၵေႃႈ ဢွတ်းၸႂ်ဢွတ်းၶေႃလႄႈ ႁွင်ႉဝႃႈ ပေႃးၼႆ ပေႉမႃးႁၵ်ႉၵဝ်ဝႃႈ ၵွပ်ႈပိူဝ်ႈဝႃႈ ၼၢင်းသႃႇမဝတီႇၼႆႉ မၼ်းၵွတ်ႇတေႃႇၵဝ် မၼ်းသိုဝ်ႈတေႃႇၵဝ်ၼႆဝႃႈ။ ဢၼ်ႁႅတ်းမၼ်းတၢႆပႆၼႆႉ လီယဝ်ႉဝႃႈ၊ ဢၼ်ၵွၼ်ႇႁႅတ်းတၢႆၼႆႉ ၶႂ်ႈႁူႉၵူၺ်းၼႆဝႃႈ။ ၵွၼ်ႇဢၼ်ႁႅတ်းၶဝ်တၢႆၼႆႉ ပွင်ႇဝႃႈ မၼ်းႁၵ်ႉၵဝ်လိူဝ်ပိူၼ်ႈယဝ်ႉဝႃႈ။ ၼၢင်းမၵၼ်ႇတီႇၼႆႉၵေႃႈ ၸၢင်ႈမီးၽႂ်ၼႆႉ ၸဝ်ႈပီႈႁဝ်းပဵၼ်ၶႃႈၼၢင်းၼႆဝႃႈ။ ဢေႃႈ ပဵၼ်ၸိူင်ႉၼၼ်ၼႃႇၼႆဝႃႈ။ ပဵၼ်ၽႂ်ၵွႆးၵွႆး ႁွင်ႉမႃးလႄႈ တေပၼ်သူးပၼ်လၢပ်ႈ။ မၼ်းၸင်ႇတေဢွၼ်ႁွင်ႉပီႈႁွင်ႉၼွင်ႉ ဢၼ်ၶဝ်မီးၽႅၼ်ၵၢၼ်ၸွမ်းၵၼ်ၼၼ်ႉၼႃႇ ဢၼ်ဢၢဝ်မၼ်းၸိူဝ်းၼၼ်ႉ ပီႈၼွင်ႉမၼ်းၸိူဝ်းၼၼ်ႉ ႁွင်ႉမႃးမူတ်းမူတ်းသဵင်ႈသဵင်ႈၼႆၵေႃႈ ပေႃးႁွင်ႉမႃးမူတ်းမူတ်းသဵင်ႈသဵင်ႈၵေႃႈ ၶုၼ်ႁေႃၶမ်းၼႆႉ ၸႂ်ယၢပ်ႇဢဝ် ၵမ်းၼႆႉ ယၢပ်ႇမတ်ႉဝႆႉ ယဝ်ႉၵေႃႈ ဢဝ်ၶုတ်းလိၼ်ၼႃႇ ၽင်ဢႃႈ ၽင်ၼႂ်းမွၵ်ႇၵႃႈ ၶလႄႇၶဝ်ၼၼ်ႉၼႃႇ။ ပေႃးၽင်ၶလႄႇယဝ်ႉၼႆၵေႃႈ ဢဝ်တုမ်ႇမႆႉ ဢဝ်ဝႂ်မႆႉသႂ်ႇ ဢဝ်ၾႆးၽဝ်ဢႃႈ။ ပေႃးဢဝ်ၾႆးၽဝ် ၼင်ႇႁိုဝ်မၼ်းတေၶၢတ်ႇပဵၼ်ပုတ်းပဵၼ်ပွတ်းၼၼ်ႉၼႆၵေႃႈ ဢဝ်ၸၢၵ်ႇလဵၵ်းၼၼ်ႉ မိူၼ်ပိူၼ်ႈထႆၼႃးၼၼ်ႉ ဢဝ်ထႆဝႃႈ ၶဝ်ၵေႃႈတၢႆမူတ်းမူတ်းသဵင်ႈသဵင်ႈ။ သမ်ႉဢဝ်ၼိူဝ်ႉၶဝ်ၸိူဝ်းၼၼ်ႉ မႃးႁႂ်ႈၼၢင်းမၵၼ်ႇတီႇၵိၼ်ဝႃႈ။ မၼ်းၵေႃႈႁဵတ်းၸိူင်ႉၼၼ် တေႃႇထိုင်ၼၢင်းမၵၼ်ႇတီႇတၢႆမႃးၵေႃႈ ပေႃးတၢႆယဝ်ႉၵေႃႈ တွၵ်ႇပႆမႁႃႇဢဝေႇၸီႇပုၼ်ႉ။ ဢၼ်ၼႆႉႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈၼၢင်းမၵၼ်ႇတီႇ ယႃႇပေယူႇလူၺ်ႈၵႂၢမ်းဢပမႃႇတၼၼ်ႉ။ ၵမ်းၼႆႉ ဝၢႆးသေၼၼ်ႉမႃးၼႆႉ ၽြႃးပုတ်ႉထၸဝ်ႈႁဝ်း ဢလူဝ်းႁႅင်းၼႆႉ ၼၢင်းသႃႇမဝတီႇၼႃႇ ထိုင်တီႈပေႃးပဵၼ်ၽြႃးဢရိယသေႃးတႃႇပၼ်ႇယဝ်ႉၼႆႉၵေႃႈ ယင်းထုၵ်ႇၾႆးၽဝ်ၼႆႉ ပေႉၵၢမ်ႇႁၢႆႉၼႆဝႃႈ။ ၽြႃးသင်ႇၶၶဝ် ၼႂ်းပၢင်ပၸုမ် တီႈၼႂ်းဝိႁၢၼ်ၼၼ်ႉ ပုတ်ႉထၸဝ်ႈၸင်ႇတေဝႃႈ ပေႃးဢဝ်ၸၢတ်ႈၼႆႉဝႃႈတႄႉၵေႃႈ လႆႈယူႇၼႆဝႃႈ။ ၵူၺ်းၵႃႈ ၸၢတ်ႈလင်ပူၼ်ႉမႃးၼႆႉ ၶဝ်လႆႈႁဵတ်းလွင်ႈတၢင်းဢမ်ႇလီဝႆႉ ၼႆဝႃႈ။ ၸၢတ်ႈၼႆႉၼႆဝႃႈ မိူဝ်ႈဢွၼ်တၢင်း မိူဝ်ႈပူၼ်ႉမႃးၼၼ်ႉ မိူဝ်ႈဢတိတ်ႈၵႃႇလပူၼ်ႉမႃးၼၼ်ႉၼႃႇ မီးၽြႃးပၸ်ႉၸေႇၵၸဝ်ႈတွၼ်ၼိုင်ႈ ၶဝ် ၼၢင်း 500 ၼႆႉ သမ်ႉပဵၼ် ၼၢင်းႁေႃၶွင်ၶုၼ်ႁေႃၶမ်း မိူင်းၽြႁ်ႇမတတ်ႉၼၼ်ႉ။ ၵႃႈၼႆႉ ၶဝ်သမ်ႉပႆဢႅဝ်ႇသူၼ်သူၼ် ဢႅဝ်ႇၸွမ်းသူၼ်ၸွမ်းသင်ၼၼ်ႉၼႃႇ ပႆဢႅဝ်ႇၸွမ်းပႃႇၸွမ်းသူၼ်သိူဝ်း သူၼ်ဢုယၢၼ်ႇၼၼ်ႉၼႃႇ ၶဝ်သမ်ႉလႆႈဢဝ်ၾႆးၸုတ်ႇၾႆးၽဝ်ဝႆႉလႄႈ ပႆတိူဝ်ႉသႂ်ႇ ပႆၸပ်းသႂ်ႇ ၽြႃးပၸ်ႉၸေႇၵၸဝ်ႈဢႃႈ။ ၵူၺ်းၵႃႈ ၽြႃးပၸ်ႉၸေႇၵၸဝ်ႈၼၼ်ႉ သမ်ႉၶဝ်ႈၼိရေႃးထသမႃႇပတ်ႉ ၶဝ်ႈၼိရေႃးထၼၼ်ႉ တီႈတႄႉၵေႃႈ မၼ်းတၢႆၼင်ႇၵဝ်ႇ။ ၶဝ်ၵေႃႈထၢင်ႇဝႃႈ ၽြႃးပၸ်ႉၸေႇၵၸဝ်ႈၼၼ်ႉၼႃႇ တၢႆဢႃႈ။ ပေႃးတၢႆဢႃႈ ၶဝ်သမ်ႉႁၼ်တူဝ်မၼ်းၼင်ႈဝႆႉ ၼိုင်တူင်ႉၼိုင် ပေႃးၶဝ်ႈၼိရေႃးထသမႃႇပတ်ႉၼၼ်ႉ သမႃႇပတ်ႉၼၼ်ႉ ၶဝ်ၵေႃႈသမ်ႉၵူဝ်တၢင်းၽိတ်းၼၼ်ႉၼႃႇ ၵွပ်ႈပိူဝ်ႈဝႃႈ ၶုၼ်ႁေႃၶမ်းသမ်ႉ ပဵၼ်တီႈဢၼ်ဝႆႈဢၼ်သႃၼေႃႈ ပေႃးႁူႉဝႃႈ ၶုၼ်ႁေႃၶမ်းႁူႉဝႃႈ ၶဝ်ၽဝ်ၼႆ ၶဝ်တေလႆႈတၢႆသဵင်ႈသဵင်ႈၼၼ်ႉၼႃႇ။ ပေႃးၸိူင်ႉၼၼ်ၼႆ ၶဝ်ၸင်ႇတေဢဝ်ၵွင်မႆႉၵွင်သင်ၼႆလႄႈ မႃးၸူႉဝႆႉလႄႈ ၽဝ်ထႅင်ႈၵမ်းၼိုင်ႈဝႃႈ ၼင်ႇႁိုဝ်လႄႈ မၼ်းတေဢမ်ႇႁၼ်ၼၼ်ႉ တီႈတႄႉ မၼ်းၵေႃႈဢမ်ႇပဵၼ်သင်ဢႃႈ။ ၵွၼ်ႇတီႈၶဝ်ၼိရေႃးထသမႃႇပတ်ႉၼၼ်ႉ ၾႆးၽဝ်ၵေႃႈဢမ်ႇၸၢင်ႈမႆႈ ၼႆႉ ၽြႃးပၸ်ႉၸေႇၵၸဝ်ႈၼၼ်ႉ ပေႃးပဵၼ်ၸိူင်ႉၼၼ်ၼႆႉ ၶဝ်ၵေႃႈပွၵ်ႈပၢႆႈၼၼ်ႉၼႃႇ။ ထိုင်တီႈၶဝ် 7 ဝၼ်းတဵမ်ထူၼ်ႈယဝ်ႉၼႆႉ ၽြႃးပၸ်ႉၸေႇၵၸဝ်ႈၼႆႉၵေႃႈ ဝိၼ်ပၢႆႈဢႃႈ ဢမ်ႇတၢႆ။ ၵူၺ်းၵႃႈ ဢၵုသူလ် ဢၼ်ၶဝ်လႆႈၽဝ် တင်ႈၸႂ်ၶႂ်ႈႁႂ်ႈလၵ်းထၢၼ်မီးၼၼ်ႉၼႃႇ ႁႂ်ႈမၼ်းလူႉမၼ်းႁၢႆပၢႆႈၼၼ်ႉၼႃႇ ၵွပ်ႈပိူဝ်ႈၸႂ်ဢၵုသူလ်ၼၼ်ႉ ဢဝ်ၶဝ်ႈပႆတွၵ်ႇၼႃႈလၢႆးၼႆႉ ဢၢၼ်ႇႁူဝ်သႅၼ် ဢၢၼ်ႇႁူဝ်လၢၼ်ႉ ပီမၼ်းဝႃႈ။ ပေႃးဢၼ်ၼၼ်ႉၼႃႇ ဝိပႃႇၵဝူတ်ႈၵမ်မၼ်းၼၼ်ႉၼႃႇ ၶဝ်ၵေႃႈလႆႈမႃးၸႂ်ႉတႅၼ်းၶိုၼ်း ဢၼ်ၶဝ်လႆႈလုမ်းလႃး ၽြႃးပၸ်ႉၸေႇၵၸဝ်ႈၼၼ်ႉၼႆႉၵေႃႈ ၶဝ်ၵေႃႈသမ်ႉလႆႈမႃးထွမ်ႇတြႃးၼႆႉ။ မၼ်းမီးၽွၼ်းၵုသူလ်ၼႆႉ ဢၵုသူလ်မၼ်းလေႃးလႄးၵၼ်ၼၼ်ႉၼႃႇ။ မၢင်ပွၵ်ႈၵေႃႈ ၽွၼ်းလီမၼ်း ၽွၼ်းၵုသူလ်မၼ်းတွပ်ႇဝၢႆးမႃး ဢၵုသူလ်ၼႆႉ မၼ်းၸင်ႇတေတွပ်ႇ မၼ်းၵေႃႈၸင်ႇပဵၼ်ၸိူင်ႉၼၼ်။ ဢၼ်ၼႆႉၵေႃႈ ပိုၼ်းၶွင်ၼၢင်းသႃႇမဝတီႇၼၼ်ႉ ယူႇၼႂ်းၶႂၢမ်းဢပ်ႉပမႃႇတၼၼ်ႉ ထိုင်တီႈပဵၼ်ၽြႃးသေႃးတႃႇပၼ်ႇပႆ။ ၵမ်းၼႆႉ ၵဵဝ်ႇလူၺ်ႈလွင်ႈၼၢင်း ၵုၸုတရႃႇၼၼ်ႉလူး။ ၵုၸုတရႃႇၼႆႉ ပွင်ႇဝႃႈ ၼၢင်းလင်ၵွင်ဝႃႈ ၼၢင်းလင်ၶူတ်ႉၼၼ်ႉၼႃႇ။ ႁဵတ်းသင်လႄႈ မၼ်းသမ်ႉပဵၼ်ၸိူင်ႉၼၼ် မၼ်းၵေႃႈသမ်ႉပဵၼ်ၽြႃးသေႃးတႃႇပၼ်ႇယူႇ။ လွင်ႈတၢင်းမၼ်းပဵၼ်ၸိူင်ႉႁိုဝ် ဢၼ်ၼႆႉၵေႃႈ တၢင်းလင်ပူၼ်ႉမႃးၵေႃႈ မၼ်းသမ်ႉလႆႈႁဵတ်းဢၵုသူဝ်ႇဝႆႉမိူၼ်ၵၼ်ဝႃႈ။ ႁဵတ်းဢၵုသူဝ်ႇၸိူင်ႉႁိုဝ်ၼႆ မိူဝ်ႈဢတိတ်ႈၵႃႇလပူၼ်ႉမႃးၼၼ်ႉၼႃႇ မၼ်းသမ်ႉပဵၼ်လုၵ်ႈယိင်းၶုၼ်ႁေႃၶမ်းၼႃႇ။ ၵမ်းၼႆႉ ၽြႃးပၸ်ႉၸေႇၵၸဝ်ႈၼၼ်ႉ သမ်ႉၵႆႉၵႆႉမႃးတုင်းသွမ်းတီႈၼႂ်းႁေႃၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ၶုၼ်ႁေႃၶမ်းမၼ်းပၢင်းဝႆႉလူး မၼ်းၵေႃႈသမ်ႉႁဵတ်းႁၢင်ႈၼႄၼၼ်ႉၼႃႇ။ ႁဵတ်းႁၢင်ႈၼႄဝႃႈ ၽြႃးပၸ်ႉၸေႇၵၸဝ်ႈၼႆႉ ပဵၼ်ၸိူင်ႉၼႆၸိူင်ႉၼႆ ႁဵတ်းမိူၼ်လင်ၵွင်ဝႆႉၶွၼ်ႈထဝ်ႈလူး ပႆမႃးၶုယုၵ်ႉၶုယုၵ်ႉ။ ၵွပ်ႈပိူဝ်ႈဝႃႈ ဝၸီႇဢၵုသူဝ်ႇၼၼ်ႉၼႃႇ မၼ်းၵေႃႈလႆႈမႃးလင်ၶွတ်ႇလင်ငေႃး။ ဢၼ်ၼႆႉၵေႃႈ သမ်ႉမႃးပဵၼ်ၵူၼ်းၸႂ်ႉလူး။ ဢွၼ်တၢင်းမၼ်းၵေႃႈသမ်ႉပဵၼ် ဢတိတ်ႈၵႃႇလပူၼ်ႉမႃးၼၼ်ႉ သမ်ႉပဵၼ်လုၵ်ႈၶုၼ်ႁေႃၶမ်းၼင်ႇၵဝ်ႇ။ ၵမ်းၼႆႉသမ်ႉမီးၽြႃးဢရႁၼ်ႇပဵၼ်ၽူႈယိင်းဝႃႈ မႃးတုင်းသွမ်းၼႂ်းႁေႃလႄႈ ၶၢႆႇပႆလႄႈ ပႆၸပ်းတီႈၽတူမၼ်းၼၼ်ႉၼႃႇ မၼ်းၵေႃႈသမ်ႉႁွင်ႉလႄႈ ဢဝ်ဝီႁူဝ်မႃးႁႂ်ႈၽွင်ႈလူး ၼႆဝႃႈ။ ၽြႃးဢရႁၼ်ႇၽူႈယိင်းၼၼ်ႉသမ်ႉ ဢရႁၼ်ႇတီႈၼၼ်ႉ ပေႃးၵေႃႈဢမ်ႇပၼ် မၼ်းသမ်ႉတေဝႃႈႁင်းၵဝ် မၼ်းၵေႃႈသမ်ႉတေႁၢႆႉလူးၼႆ တေပႆတူၵ်းၼႃႈလၢႆးထႅင်ႈ။ ပေႃးဝႃႈၵဝ်ပၼ် ဢဝ်ပၼ်မၼ်းၼႆၵေႃႈ မၼ်းသမ်ႉတေလႆႈပဵၼ်ၵူၼ်းၸႂ်ႉၼႆ 500 ၸၢတ်ႈဝႃႈ တေလႆႈၸႂ်ႉပၼ်ၼႃႇ။ ၵွပ်ႈပိူဝ်ႈမၼ်းၸႂ်ႉၼၢင်းၽြႃးဢရႁၼ်ႇတီႈၼၼ်ႉ ၶႅၼ်းလိူဝ်မၼ်းတေပႆတူၵ်းၼႃႈလၢႆး ၼႆၵေႃႈသမ်ႉဢဝ်ဝီႁူဝ်ၼၼ်ႉယိုၼ်ႈပၼ်မၼ်းဝႃႈ။ ၵွပ်ႈပိူဝ်ႈၼၼ်ၼႃႇ မၼ်းလႆႈပႆႁဵတ်းၵူၼ်းၸႂ်ႉပၼ်ၼႆ 500 ၸၢတ်ႈဝႃႈ။ ဢၵုသူဝ်ႇၼၼ်ႉဝႃႈၼႆ မၼ်းငၢႆႈငၢႆႈၼၼ်ႉၼႃႇ ၸင်ႇဝႃႈ ယႃႇပေယူႇၼႂ်းၶႂၢမ်းပမႃႇတ ယူႇၼႂ်းၶႂၢမ်းဢပ်ႉပမႃႇတၼၼ်ႉၼႃႇ။ ဢၼ်ၼႆႉ တီႈပႆတီႈမႃး ၵပ်းၵၢႆႇလူၺ်ႈလွင်ႈ ပမႃႇတသုတ်ႈၼၼ်ႉ တီႈပုတ်ႉထၸဝ်ႈႁေႃးမႃးၼႂ်းထမ်ႇမပတ ဢၼ်ၼႆႉၵေႃႈ ဢဝ်မႃးပဵၼ်တွၼ်ႈသွၼ် ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ် တြႃး ဢၼတ်ႉတဝိပတ်ႉသၼႃႇၼႆႉ ပေႃးႁဝ်းႁဵတ်းတၢင်းလီ ယူႇၼႂ်းၶႂၢမ်းဢပ်ႉပမႃႇတၼႆႉၵေႃႈ ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ ႁဝ်းၵေႃႈၸၢင်ႈထူပ်းသဵၼ်ႈတၢင်းၼိပ်ႉပၢၼ်ႇ ၸၢင်ႈပိၵ်ႉဢပႃႇယၽုမ်ႇလႆႈ။ ပိူဝ်ႈၵႃႈ ဢၵုသူဝ်ႇလႆႈႁဵတ်းသင်ဝႆႉၵေႃႈ မၼ်းလီၵူဝ်ၼႃႇ ႁဵတ်းဝႆႉၵေႃႈ ႁဝ်းတေလႆႈမႃးၶၢမ်ႇ။ ပေႃးၸိူင်ႉၼၼ် ၼႂ်းၸၢတ်ႈပတ်ႉၸုပၼ်ႇ တီႈဢၼ်ႁဝ်းႁဵတ်းၵျၢင်ႉတိုဝ်းၵမ်ယူႇၼႆႉၼႆၵေႃႈ ဢၼ်လႂ်ႁဝ်းပႆႇလႆႈႁဵတ်းၵေႃႈ ႁဵတ်းတိၵ်းတိၵ်း ပိူဝ်ႈဝႃႈ ၶၢဝ်းယၢမ်းဝေးလႃးၼႆႉ မၼ်းဢမ်ႇပေႃးမီးဢႃႈ။ ႁဝ်းလူဝ်ႇၶတ်းၸႂ် ႁဵတ်းၵၢၼ်တၢင်းလီ ဝႆးဝႆး မိူဝ်ႈဢမ်ႇပႆႇထဝ်ႈ ပႆႇပဵၼ် ပႆႇတၢႆတူဝ်ၼၼ်ႉ ၸင်ႇဝႃႈ ဢၼ်မၼ်းမျၢတ်ႈလိူဝ်သေပိူၼ်ႈၼၼ်ႉ ၵၢၼ်တီႈႁဝ်းပဵၼ် တႃႇတေပိၵ်ႉဢပႃႇယၽုမ်ႇတင်းသီႇၼႆႉ ဢၼ်ၼႆႉမျၢတ်ႈလိူဝ်သေပိူၼ်ႈသဵင်ႈသဵင်ႈ။ ပေႃးႁဝ်းဢမ်ႇပိၵ်ႉဢပႃႇယၽုမ်ႇတင်းသီႇလႆႈၼႆႉ ႁဝ်းတေပႆတူၵ်းမိူဝ်ႈလႂ် ႁဝ်းၵေႃႈဢမ်ႇႁူႉ။ မၼ်းလီၵူဝ်ၼႃႇ။ ၵွပ်ႈၼၼ် ပဵၼ်ၽြႃးဢရိယႃႇၵေႃႈ ယၢမ်ႈပူၼ်ႉ၊ ပဵၼ်ၽြႃးသေႃးတႃႇပၼ်ႇၵေႃႈ ယၢမ်ႈပူၼ်ႉ ယၢင်ႇတီႈလႆႈၶၢမ်ႇ ဢၵုသူဝ်ႇ ဢၼ်တီႈတူဝ်ၸဝ်ႈၵဝ်ႇလႆႈႁဵတ်းဝႆႉ မၼ်းလီၵူဝ်ၼႃႇ။ ပေႃးၸိူင်ႉၼၼ် ၵိူတ်ႇမႃးၼႂ်းၽဝၸၢတ်ႈၼႆႉၼႆႉ ႁဝ်းလူဝ်ႇဝၢၼ်ၸိူဝ်ႉႁၼ်လီဝႆႉၼမ်ၼမ်။ လွင်ႈဢၼ်မၼ်းလီမၼ်းငၢမ်းၼၼ်ႉၵေႃႈ ႁဝ်းလူဝ်ႇဝႄႈလူဝ်ႇဝဵၼ်ႉ။ ၸင်ႇဝႃႈ ၵၢၼ်တီႈႁဝ်းလႆႈမႃး ပတိပတ်ႉဝိပတ်ႉသၼႃႇၽႃႇဝၼႃႇၼၼ်ႉၼႆႉၵေႃႈ မၼ်းပဵၼ်ၵၢၼ်တီႈဢၼ်သုင်သုတ်း ၶွင်ၽြႃးသမ္မႃႇသမ္ပုတ်ႉထၸဝ်ႈ ၵူႈၸဝ်ႈၵူႈတူၼ်။ ပဝ်ႉမၢႆၶွင်ပုတ်ႉထၸဝ်ႈၵူႈတူၼ်ၼၼ်ႉၼႆႉၵေႃႈ ၶႂ်ႈႁႂ်ႈဢၼ်ႁဝ်းပဵၼ်ၸဝ်ႈပုတ်ႉထသႃႇသၼႃႇၼႆႉ ႁွတ်ႈထိုင်ၼိပ်ႉပၢၼ်ႇ။ ပေႃးဝႃႈမိူဝ်ႈလႂ်လႄႈ ဢမ်ႇႁွတ်ႈထိုင်ၼိပ်ႉပၢၼ်ႇၼႆႉၵေႃႈ ႁဝ်းတေလႆႈၵိူတ်ႇၵိူတ်ႇထဝ်ႈထဝ်ႈပဵၼ်တၢႆ။ တီႈၵေႇသုတ်း တီႈၼမ်သုတ်းမၼ်းၼႆႉၵေႃႈ ႁႂ်ႈႁဝ်းပိၵ်ႉဢပႃႇယၽုမ်ႇတင်းသီႇလႆႈ။ ၵူၺ်းၵႃႈ တႃႇတေပိၵ်ႉဢပႃႇယၽုမ်ႇတင်းသီႇလႆႈၼၼ်ႉၼႆႉၵေႃႈ ႁဝ်းၵေႃႈတေလႆႈဢဝ်ဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇၼႆႉဢွၵ်ႇ။ တႃႇတေဢဝ်ဢတ်ႉတတိတ်ႉထိ ဝိၸိၵိတ်ႉသႃႇဢွၵ်ႇၼၼ်ႉၼႆႉၵေႃႈ မိူၼ်ႁဝ်းမၼ်ႈၼင်ႇတြႃးမိူဝ်ႈလဵဝ်ၼႆႉ မၼ်းၽုတ်းပေႃႇမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်၊ ၽုတ်းပေႃႇမႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်၊ ၽုတ်းပေႃႇမႃးတီႈၸဵပ်းၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ၼႆႉၼႃႇ။ ပႆႁႃတၢင်းၽိတ်းပိူၼ်ႈၵေႃႈ ၽိတ်းၼၼ်ႉၵေႃႈ ဢမ်ႇၸႂ်ႈပဵၼ်ၽိတ်းပိူၼ်ႈ ပဵၼ်ၽိတ်းၵဝ်ၵူၺ်း ဢမ်ႇဝႃႈလႆႈ ဢၼတ်ႉတ။ ၵမ်းၼႆႉ ဢၼ်မၼ်းမၢၼ်ႇမႅၼ်ႈ ၸိုဝ်ႈၸႂ်ႈလိူဝ်ပိူၼ်ႈတင်းသဵင်ႈၼၼ်ႉၼႆႉၵေႃႈ ႁၼ်ယူႇ ႁူႉယူႇ ယဝ်ႉၵေႃႈ ႁႂ်ႈႁဝ်းယွမ်းႁပ်ႉ ဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ထမ်းမီးၵေႃႈ ႁႂ်ႈပေႃးႁၼ်ၼႆႉ ႁၼ်ဝႃႈ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ႁူဝ်ၶိုၼ်ႈႁူဝ်ဢမ်ႇမီး ၶႃၶိုၼ်ႈၶႃဢမ်ႇမီး ဢႅဝ်ၶိုၼ်ႈဢႅဝ်ဢမ်ႇမီး တွင်ႉၸဵပ်းတွင်ႉဢမ်ႇမီး ၸႂ်တီႈပုတ်းတီႈၶၢတ်ႇဢႃႉ ၸႂ်ၼႆႉၵေႃႈဢမ်ႇမီး ၵဝ်ၼႆႉၸဵပ်းၼႃႇ ၵဝ်ၼႆႉၵေႃႈဢမ်ႇမီး ၸဵပ်းၼႃႇလိူဝ်ပိူၼ်ႈၼႃႇ ၸဵပ်းၼႆႉၵေႃႈဢမ်ႇမီး ပဵၼ်ဢၼတ်ႉတ။ ဢၼ်ၼႆႉပွင်ႇဝႃႈ ထမ်းမီးၵေႃႈ ႁႂ်ႈႁဝ်းပေႃးႁၼ် ထမ်းၸႂ်ႈၵေႃႈ ႁႂ်ႈႁဝ်းပေႃးႁူႉ ၼႆႉႁွင်ႉဝႃႈ သမ်ႇမႃႇတိတ်ႉထိ ထမ်းမီးႁႂ်ႈႁၼ် သမ်ႇမႃႇသင်ႇၵပ်ႉပ ထမ်းၸႂ်ႈႁႂ်ႈႁူႉ ဢၼ်ၼႆႉၵေႃႈ ႁဝ်းၽိၸႃႇရၼႃႇ ၽဵင်ႇၽဵင်ႇပဵင်းပဵင်းၵၼ် ဢၼ်ႁၼ်လႄႈ ဢၼ်ၽိၸႃႇရၼႃႇၼၼ်ႉ ႁႂ်ႈမၼ်းတဝ်ႈၵၼ် ၽိၸႃႇရၼႃႇၸူၼ်ၸဵပ်းၼၼ်ႉ ႁႂ်ႈမၼ်းပေႃးသုတ်း ၽိၸႃႇရၼႃႇၸဵၼ်ၸႃတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇပႆ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆႉ။